ႁဵတ်ႇဢမ်ႇဝၢႆးလႆႈ ၶၢႆၸႂ်ဢမ်ႇၸၢင်ႈသုတ်း တၢင်းမၵ်ႉဢမ်ႇႁူမ်ႇလၢႆး ယႃႇၵိၼ်ငၢႆႈႁူမ်ႇမူႇ တၢင်းထၢင်ႇဢမ်ႇမိူၼ်ၵၼ် ႁၼ်ၶူဝ်းယႃႇႁူမ်ႇသိုဝ်ႉ တၢင်းၸႃႉဢမ်ႇမီး တၢင်းလီဢမ်ႇသဵင်ႈ တၢင်းလၵ်းလူမ်ႉၸဝ်ႈၵုၼ်ႇ တၢင်းသုၼ်ႇလူမ်ႉၸဝ်ႈသႅင် တၢင်းႁဝ်းၶႂ်ႈၼႃႇၼႃႇ ယႃႇႁႂ်ႈပိူၼ်ႈလႆႈၼႄ တၢင်းလႂ်ယႃႇႁႂ်ႈသႃႇ ၼႃႈတၢင်းလႂ်ဢမ်ႇလီ တၢင်းၼွၵ်ႈႁၢမ်ႈယွၵ်ႈယွၵ်ႈ ပႃႈၼႂ်ဢွၵ်ႇငိုၼ်းမၢၵ်ႈ တၢင်းလၢတ်ႈဢမ်ႇႁူမ်ႇႁွႆႈ ယႃႇပေတွႆႇၵၼ်လႄႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼၢင်းပၢတ်ႇၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃႉ ၵူမ်ႈၵွမ်ႈၼွမ်းဝႆႈၶႃႈဢေႃႈ။ မႂ်ႇသုင်ၶႃႈဢေႃႈ။ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉၶႃႈဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉၶႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ။ PANKAO ၶႃႈ။ ႁူမ်ၸူမ်းႁပ်ႉတွၼ်ႈ တူင်ႉတၵ်ႉတွင်ႈထၢမ်ထိုင် ပီႈၼွင်ႉတၢင်း တိၵ်ႉတွၵ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ PANKAO ပႃး ၵဵဝ်ႇၸႃႉမီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽေ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ပိင်ႇၺႃႇ တၢင်းႁူႉတၢင်းမေႃ ၶႅၼ်းတေႃႈ ထွင်ႇပိူင်ပၼ် ၵၢမ်ႇၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ထွင်ႇပိူင်ပၼ် ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၶုၵ်းၶူၼ်ႉဝူၼ်ႉလႆႈ ႁဵတ်းလႆႈ လၢတ်ႈလႆႈ ၼႂ်းတၢင်းတီႈလီသေလႄႈ ၸွႆႈၵၼ်ၶတ်းသီသုၵ်ႈသူၺ်ႇလၢင်ႉ ၵႃႇယ ဝၸီႇ မၼေႃးၵမ်ႇ ႁႂ်ႈလႆႈႁပ်ႉၶၢမ်ႇၽွၼ်းလီ ၼႂ်းၸူဝ်ႈၸၢတ်ႈၵၢပ်ႈပၢၼ်ၵူၼ်း ႁႂ်ႈလႆႈလီသေဢွၼ်တၢင်းသေၵဝ်ႇ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တႃႇဝုၼ်ႇပုၼ်ႈၽွၼ်း ၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီ ႁဵတ်းလႆႈလၢတ်ႈလႆႈ ႁဵတ်းမႃးႁႃလႆႈ ဢမ်ႇလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈ ဢမ်ႇမီးၽႂ်လႂ်ၸွမ်းႁုပ်ႈၸွမ်းၶႆႈ ၸွမ်းႁုပ်ႈၸွမ်းသိမ်းဢဝ်ၶိုၼ်း ဢမ်ႇဝႃႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ႁဵတ်းမႃးႁႃလႆႈ လႆႈၸႂ်ႉလႆႈၸၢမ်း လႆႈႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈႁႂ်ႈလုၵ်ႈလၢင်းလုၵ်ႈလၢၼ်မႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၼင်ႇႁိုဝ် တၢင်းၽူဝ်တၢင်းမေး ဢုၵ်ႉၸႃႇပိၵ်ႉၸေး ယူႇလူၺ်ႈၸွမ်းၵၼ်ၵႂႃႇ ၼႂ်းၵမ်ႇၽႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ယွၼ်းၶိုင်ပွင် ယိပ်းယိုၼ်ႈသူင်ႇပၼ် ထိုင်ႁိူၼ်းထိုင်ယေး ထိုင်တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ၼင်ႇႁိုဝ်တေၸေးၸုင်ႇ ဢႃႇယုၽွၼ်းယူႇလီ တၢင်းယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် တႃႇတီႈတေပွင်ၵၢၼ်ႁႃလဵင်ႉတွင်ႉ တႃႇပီႈလႄႈၼွင်ႉ ၼွင်ႉလႄႈပီႈ တေလႆႈယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈယုၵ်ႉယွင်ႈ တၢင်းပဵၼ်ယူႇ ၼႂ်းသၽႃႇဝၸၢတ်ႈပၢၼ်ၵူၼ်း ၸွမ်းၵၼ်ၶႃႈ။ ယွၼ်းယိပ်းယိုၼ်ႈသူင်ႇပၼ် ႁႂ်ႈမီးတၢင်းၸေးၸုင်ႇ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၸွမ်းၵၼ်ၼေႃႈ။ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ ၼၢင်းၼွင်ႉယိင်းဢွၼ်ႇသၢဝ်လဝ်ႈ ႁူဝ်ၸႂ်ပီႈလႆႈမဝ် ဢမ်ႇယၢၼ်ၼွင်ႉၼၢင်းလႆႈယဝ်ႉ ၼၢင်းၼွင်ႉဢွၼ်ႇဢူၺ်း ၸႂ်ၸပ်းဝႆႉတေႃႇမိူဝ်ႈလဵဝ်။ ယၢမ်းၸၢႆးမႃးထူပ်းႁၼ်ၼၢင်း ႁူဝ်ၸႂ်ပီႈလႆႈၸပ်း လပ်းတႃၵေႃႈမီးၼႂ်းၸႂ်ဝႆႉ ၼၢင်းၼွင်ႉဢွၼ်ႇဢူၺ်း မဝ်တၢင်းႁၢင်ႈလီဢွၼ်သူယဝ်ႉ ယၢၼ်မႃးၶၢဝ်းႁိုင် ၶႂ်ႈၶိုၼ်းႁွတ်ႈထိုင် သူၼွင်ႉမီးလႂ် ၸႂ်ပီႈၸၢႆး ၶႂ်ႈၶိုၼ်းထူပ်းၺႃးသူၼွင်ႉ ၼွင်ႉလဝ်ႈဢွၼ်ႇႁူဝ်ၸႂ်ၸၢႆး။ ယၢၼ်မႃးၶၢဝ်းႁိုင် ၶႂ်ႈၶိုၼ်းႁွတ်ႈထိုင် သူၼွင်ႉမီးလႂ် ၸႂ်ပီႈၸၢႆး ၶႂ်ႈၶိုၼ်းထူပ်းၺႃးသူၼွင်ႉ ၼွင်ႉလဝ်ႈဢွၼ်ႇႁူဝ်ၸႂ်ၸၢႆး။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈ။ မႂ်ႇသုင်ၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ်တိူင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈၶႃႈဢေႃႈ။ ပွင်ႇၸႅင်ႈလႅင်းပၼ်ၵေႃႈလႆႈၶႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ။ တူင်ႉတၵ်ႉ တႅမ်ႈတၢင်ႇ တွင်ႈထၢမ် ပၼ်ႁႅင်းၸႂ် တေႃႇၵၼ်လႆႈ တၢင်းၼႃႈၾဵတ်ႉပုၵ်ႉ တႆးထႆး 198 TAITHAI ပဵၼ်ၽႃႇသႃႇဢင်းၵိတ်ႉၶႃႈ။ တၢင်းမႅတ်ႉသဵတ်ႉၵျႃႇ တႆးထႆး 198 ပဵၼ်ၽႃႇသႃႇဢင်းၵိတ်ႉ မိူၼ်ၼင်ႇၵၼ်ၶႃႈ။ တၢင်းလၢႆးမၢႆၾူၼ်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈလႆႈ။ ယဝ်ႉၵေႃႈ ယွၼ်းႁူမ်ၸူမ်းႁပ်ႉတွၼ်ႈ တူင်ႉတၵ်ႉထိုင် ပီႈၼွင်ႉႁဝ်းၶႃႈ ၸိူဝ်းၸႃႉၼဵၵ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ထွမ်ႇယိၼ်းယူႇတၢင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO လႄႈ တူင်ႉတၵ်ႉထိုင် ပီႈၼွင်ႉတၢင်း တိၵ်ႉတွၵ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ပီႈၼွင်ႉႁဝ်းၶႃႈ ထိုင်ၶိင်ႇၼႃႇလီႇၵွင် မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး ယွၼ်းမဵတ်ႉတႃႇမင်ႇၵလႃႇပၼ် ႁႂ်ႈပီႈၼွင်ႉဢမျႃးႁဝ်းၶႃႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်းၵေႃႈ ႁႂ်ႈၶိုၼ်ႈယႂ်ႇတူဝ်ႈတွၼ်း ၶေႃႈသူးယွၼ်း သၼ်ႇတၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း တီႈလႆႈဢထိထၢၼ်ႇ တေႃႇၼႃႈတဵၼ်းဢၢင်ႇ ၽိူၵ်ႇဢၢင်ႇၶၢဝ် မိူဝ်ႈလႆႈၽိတ်ႈပၢင်းပူႇၸေႃႇ ၵႃႇထႃႇတူဝ်တႅမ်ႈတႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈ လႆႈပၢတ်ႇလႆႈၸႂ် ၸႅတ်ႈၸၢင်ႈ လႆႈၽိတ်ႈပၢင်းဢဝ်တၢင်းလႅင်းပၢင်ႇ တဵၼ်းဢၢင်းၽိူၵ်ႇဢၢင်းမႃးၵူႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃးၵူႈၵႆႈတႆႈ သၼ်ႇတႃႉၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းၶႂ်ႈယဵၼ် ၶႂ်ႈတူဝ်ႈၶႂ်ႈတွၼ်း ၶေႃႈသူးယွၼ်း ပထၼႃႇတၢင်းယူႇလီၵေႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ၊ ပထၼႃႇတၢင်းမၢၵ်ႈမီးၵေႃႈ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး၊ ပထၼႃႇလွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈၵေႃႈ ႁႂ်ႈၸဵဝ်းလႆႈႁူပ်ႉထူပ်းထိုင်ၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး တင်းၽူဝ်တင်းမေး ၵႂႃႇတၢင်းလႂ်ပႆတၢင်းလႂ် ယူႇၸွမ်းဝၢၼ်ႈလႂ် ၽႃႇသႃႇလႂ် ၸိူဝ်ႉၶိူဝ်းလႂ်ၵေႃႈ ၶႅၼ်းတေႃႈ ဝေႇၼေယျ သတ်ႉတဝႃႇ ၽီသၢင် သတ်းၵူၼ်း သြႃႇသမႃး ၽူႈယႂ်ႇၵူၼ်းလူင်ၼၼ်ႉ မဵတ်ႉတႃႇဢီးလူ မျႃႉထွၵ်ႈမျွၵ်ႈပၼ် တၢင်းယူႇလီမၢၵ်ႈမီးမဝ်ႇၵႃး တၢင်းၵျူဝ်းၸႃး ႁႂ်ႈမီးတၢင်းမဵတ်ႉတႃႇ ပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း လူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်ႉတွၼ်း ၶေႃႈသူးယွၼ်း တေဢမ်ႇၽိတ်းပိူင်ႈ ႁိုင်ၵိူင်ႇမၢႆမီႈဝၢၼ်ႈမိူင်း တေဢမ်ႇလႆႈႁိုင်ၵိူင်ႇ ၼႂ်းၶေႃႈပိၺ်ႇၸသီႇလႁႃႈပႃး ၵျူဝ်းၸႃးတီႈပထၼႃႇ ႁႂ်ႈၸဵဝ်းလႆႈဢွင်ႇပွင်ႇဝႃႈ လႆႈယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇ ၼႂ်းသၽႃႇဝၸၢတ်ႈပၢၼ်ၵူၼ်း ၸွမ်းၵၼ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ်ၶႃႈ။ မိူဝ်ႈၼႆႉ ပဵၼ်ဝၼ်းၵျႃႇသပတေးၶႃႈ ဝၼ်းၽတ်း တီႈ 27 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 9 မႂ်ႇ ၶိုၼ်ႈ 14 ၶမ်ႈ။ မိူဝ်ႈၼႆႉ ပဵၼ်ဝၼ်းၽိတ်ႉ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူၼ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵမ်ႇထႃႇ တီႈတေလႆႈၵႂႃႇၵၢၼ်ၵႂႃႇၵျွင်း ႁူမ်ႈႁွမ်းပွင် သိူင်ႇသိမ်းဢဝ် ၵၢၼ်လီၵွင်းမူးၵုသူဝ်ႇ တႃႇတီႈတေဝႆႉၸႂ်ႉၸၢမ်းႁပ်ႉၶၢမ်ႇ မိူဝ်ႈၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ပၢႆပေႃးမိူဝ်ႈၼႆႉ ဢၼုမေႃးတၼႃႇ သႃႇထုၶႃႈ ၸူမ်းတႄႉတႄႉၶႃႈ။ သဵင်ၵွင်သဵင်မွင်း ႁူၼ်လိုဝ်းလင်ယူႇၸွမ်း ႁိူၼ်းပူႇၵႄႇပူႇၵၢင်ႉ တီႈပဵၼ်ႁူဝ်သိၼ် ၸႃႉၸိူဝ်းၼႆႉၶႃႈ။ မွင်တီႈမွင်တၢင်း ပဵၼ်ပွႆးၸႃႇၵ မွင်တီႈမွင်တၢင်း ပဵၼ်ပွႆးမႁႃႇတုၵ်ႉၶ မွင်တီႈမွင်တၢင်းၵေႃႈ ပိူၼ်ႈႁဵတ်းပွႆးတူၼ်ႈပႅၵ်ႇၵၼ် ၼႂ်းလိူၼ် 9 ယဵပ်ႇယၢင်ႈၶဝ်ႈၵႂႃႇၼႂ်းလိူၼ် 10 ပေႃးၼႂ်းၵႄႈၵၢင်ဝႃႈ ၽိင်ႈထုင်းတၢင်းႁၢင်ႈလီ ပိတ်ႉၸေးဢယေးယႂ်ႇ ၸိူဝ်ႉၶိူဝ်းတႆးႁဝ်းၶႃႈ။ မိူဝ်ႈၽုၵ်ႈတေပဵၼ်လိူၼ် 9 မူၼ်းၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးၸိူဝ်းၸႃႉ မိူဝ်ႈၼႆႉ တီႈလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ တႃႇတီႈတေတႆႈလိူၼ်မူၼ်းၼႆၵေႃႈ မိူဝ်ႈၼႆႉ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး မိူဝ်ႈၽုၵ်ႈၸွင်ႇၵွႆႈ ၵျူဝ်းၸႃး ဢဝ်ၽႆးၸပ်းတဵၼ်းတႆႈ ပူႇၸေႃႇတႆႈ လႆႈလီၼႃႇၶႃႈ။ ၵေႃႉတီႈလႆႈၵၢတ်ႇၵျႃႇ ၵႂၢမ်းတၼ်းၶိုတ်းပိူၼ်ႈလႆႈတႆႈ ဢလူဝ်း ပဵၼ်ဢၼ်သေလၢႆၼႃႇ။ ဢေးလူၼႃႇ ယႃႇပေလႆႈၸႂ်လဵၵ်ႉၶေႃးၶူမ် မိူဝ်ႈၽုၵ်ႈၶတ်းၸႂ်ထႅင်ႈၶႃႈ။ ၶတ်းၸႂ်ၵႂႃႇပူႇၸေႃႇမႃး တၼ်းတႆႈၵၢင်ၶမ်ႈၵေႃႈ တၼ်းလႆႈယူႇၶႃႈ။ ၵၢင်ၼႂ်လႄႈၵၢင်ၶမ်ႈၵေႃႈယဝ်ႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ ၵျႃႇသပတေး ဝၼ်းၽတ်း တီႈ 27 လိူၼ် 9 မႂ်ႇ ၶိုၼ်ႈ 14 ၶမ်ႈ မိူဝ်ႈၼႆႉ ပႅၵ်ႉသမ်ႉဝႃႈပဵၼ်ဝၼ်းၽိတ်းသေတႃႉၼႆၵေႃႈ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ၵွပ်ႈပိူဝ်ႈလိူၼ် 9 ပဵၼ်လိူၼ်မႃႉၶၢမ်ႇ ၵူၼ်းၵျႃႉတေလႆႈၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉလူင်းမိုဝ်းႁဵတ်းႁႅၵ်ႈ ၽူႈမီးပၵ်းပိူင်လႄႈယိူင်းမၢႆ ၼင်ႇႁိုဝ်တေလီတေမျၢတ်ႈ တီႈပဵၼ်မင်ႇၵလႃႇ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်လူင်းမိုဝ်းႁဵတ်းႁႅၵ်ႈ ၺႃးဝၼ်းပႅတ်ႈ။ ၵူၺ်းၼႃႇ ပေႃးဝၼ်းပႅတ်ႈ ၵႂႃႇၺႃးတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈ။ ပၢႆပေႃးၸိူဝ်းၸႃႉ တွင်ႈထၢမ်ၵၼ်ၶဝ်ႈမႃး ပေႃးၺႃးလိူၼ်မႃႉၶၢမ်ႇလိူၼ်လႂ် ႁဝ်းတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ်မႃႉၶၢမ်ႇၼၼ်ႉ ၸွင်ႇလႆႈ ၵူဝ်းၵႆႇတႆႈလႆႈလီၼႃႇၶႃႈ။ မိူၼ်ၼင်ႇၵူၼ်းၵျႃႉတေလႆႈၸၼေႇၼႆႉ မိူဝ်ႈၽုၵ်ႈတေတႆႈၸွင်ႇလီ လီၼႃႇၶႃႈ။ ယႃႇပေလႆႈၵၢတ်ႇလႆႈၵျႃႇ လိူၼ် 9 မူၼ်းၼႂ်းဝႃႈ 1 ပီမီးၼိုင်ႈပွၵ်ႈ ၵႃႈၼၼ်ႉၵူၺ်း ႁႂ်ႈလႆႈၵူဝ်းၵႆႇတႆႈ ယွၼ်းသူးဢဝ် ၵၢမ်ႇၸတႃႇဝႃႇသၼႃႇ တႃႇႁဝ်းတေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼင်ႇႁဝ်းၶႃႈတေဢမ်ႇဝဝ်းတေဢမ်ႇမွင် တူၵ်းထွင်ႇယူႇဢယွႆႇၵႃႈႁိုဝ်သေတႃႉၼႆၵေႃႈ လွင်ႈတၢင်းဝူၼ်ႉ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႈလႅၼ်ႇ ၵုသူဝ်ႇၽွၼ်းလီ တႃႇဝုၼ်ႇပုၼ်ႈၽွၼ်း လွင်ႈၼႃႈၵၢၼ် လွင်ႈတၢင်းႁႃၵိၼ်ႁႃယမ်ႉ ၼင်ႇႁိုဝ်ႁဝ်းၶႃႈတေဢမ်ႇယုပ်ႈယွမ်း ၶေႃႈသူးယွၼ်း ၼင်ႇႁိုဝ်ႁဝ်းၶႃႈတေလီသေဢွၼ်တွၼ်းသေၵဝ်ႇ တေႁူပ်ႉထူပ်းတၢင်းယူႇလီ ၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ ၼင်ႇႁိုဝ်တၢင်းၶီတၢင်းၽၢၼ် မၼ်းတေၸွႆႈႁႂ်ႈႁဝ်းၽၢတ်ႇယၢၼ်ၵႂႃႇ ၵမ်းဢိတ်းၵမ်းဢွၼ်ႇသေလႄႈ ၵမ်းလိုၼ်းသုတ်း ၼင်ႇႁိုဝ်ႁဝ်းၶႃႈတေယုၵ်ႉယွင်ႈလႅၵ်ႈလၢႆႈ ၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ်တေမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ တေလႆႈမေႃၶိုင်ပွင်ႁူပ်ႉထူပ်း တႃႇဝုၼ်ႇပုၼ်ႈၽွၼ်း ငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉ ၵွပ်ႈပိူဝ်ႈဝႃႇသၼႃႇၼၼ်ႉ မၼ်းတႃႇတေထိုၵ်ႇ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ယွၼ်းသူး ႁူမ်ႈႁွမ်းပွင်ၵၼ်ၶႃႈ။ မိူဝ်ႈၽုၵ်ႈၵူၺ်းၼႃႇ မိူဝ်ႈၼႆႉ ဢမ်ႇပႆႇလီတႆႈၶႃႈ။ ပၢႆပေႃးမိူဝ်ႈၼႆႉ တၢင်းတေဢမ်ႇလီၵေႃႈ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင် ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ မိူဝ်ႈၼႆႉ ဢမ်ႇလီတေၸႃႉ ၶၢမ်ႇသၢင်ႈၺၢပ်ႈၸၢင်းပႃး ဝၼ်းမိူဝ်ႈၼႆႉၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး။ ၽီၵိၼ်မူပႃး ဢမ်ႇလီတေၸႃႉ သိုဝ်ႉမူမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမႅတ်ႈဢမ်ႇမၢၼ် ဢမ်ႇလီတေၸႃႉ ႁႅၵ်ႈလူင်းၼႃႈၵၢၼ်မႂ်ႇပႃး။ ၼႂ်းဝၼ်းမိူဝ်ႈၼႆႉၶႃႈ ၵဵဝ်ႇၸႃးယဝ်ႉ ပဵၼ်ဢၼ်တၢင်းတူၵ်းလူႉသုမ်းပႅတ်ႈလၢႆလၢႆ ဢမ်ႇမီးဢမျၢတ်ႈၼမ်ႉတွၼ်းၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇဝဵင်းၵဵင်းမႆႇၼႆႉၶႃႈ ၵႂၢင်ႈယႂ်ႇတၢၼ်ႇလႂ် တႃႇႁဝ်းၶႃႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၶျုၵ်ႈတူဝ်မုၼ်းတႄႉတႄႉ လႄႈလႂ်ပၢတ်ႈလႂ်ၵေႃႈယဝ်ႉ ၸႂ်ၸႅတ်ႈၸၢင်ႇတၢင်းလႅင်းပၢင်ႇ တႃႇႁဝ်းၶႃႈတေလႆႈၽိတ်ႈပၢင်းဢဝ် မႂ်ႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်သွင်လၵ်းသွင်သြႃႇ သမ်ႇမႃႇၸဝ်ႈႁဝ်းၶႃႈ မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ သရီႇသီႇဝီႇ ၸၢႆးဢွင်ႇမႅင်ႇ ၵူႈပိူင် သထေးလူင် မဵတ်ႉတႃႇယႂ်ႇ လၢႆပၢၼ်ႇၽိုၼ်ၵၼ် မိူဝ်ႈၼႆႉၼေႃႈ ၽိုၼ်ႁႃႈၽိုၼ်ပႅတ်ႇယဝ်ႉ။ မိူဝ်ႈၽုၵ်ႈၵၢင်ၼႂ်တဵမ်ၸဝ်ႉၵေႃႈ ယွၼ်းသူး သူးယွၼ်းဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ တီႈၵျွင်း ပူႇၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပၢၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ပၢႆဢမ်ႇပေႃးၸိူဝ်ႉၸႃႉ လႆႈတွင်ႈထၢမ်ၶဝ်ႈမႃး ႁဵတ်းဢၼ်တီႈတေၵႂႃႇ ပူႇၸေႃႇသၢင်ႈၵၢၼ်းမႃး ၵူဝ်းၵွႆႇဝႆႉတီႈၶဵင်ႇၽြႃး ၵဵဝ်ႇၸႃးတႃႇတီႈတေပဵၼ်ၸဝ်ႈတႃႇၼ ဝၢႆးဢွင်ႇဝႃႈ တေပဵၼ်ၸဝ်ႈတႃႇၼ ႁဵတ်းပွႆးၵထိင်ႇ ႁူမ်ႈႁွမ်းပွႆးၵထိင်ႇ ၸိူဝ်းၼႆႉၶႃႈ။ တီႈဝဵင်းၵုမ်ၵၢမ် ၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူႇလူၺ်း ၼွင်ၵႅဝ်ႈ မႃးပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈၼႃႈၵျွင်းဝတ်ႉသီသုၽၼ်း တီႈသႅင်ႇမႃႇလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸပ်းၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပူႇၸေႃႇတီႈသႅင်ႇမႃႇလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ။ ပီႈၼွင်ႉတၢင်းဝဵင်းလမ်းပုၼ်းၶႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးပူႇၸေႃႇၼႂ်းဝဵင်းၸဝ်ႈမႄႈၸႃႇမႃႇတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း ၵႂႃႇပူႇၸေႃႇတီႈမႄႈဝၢင်းၶဝ် တီႈၼႃႈၵျွင်းဝတ်ႉၽၼ်းတူၼ် တီႈသႅင်ႇမႄႈၼၢင်းၼူင်း တီႈပိူၼ်ႈၶၢႆၶူဝ်းၵုၼ်ႇ တီႈတၢင်းသၢမ်ၽႄၼၼ်ႉၶႃႈ။ ဝၢႆႇၼႃႈၶဝ်ႈၵျွင်း ယူႇၽၢႆႇသၢႆႉမိုဝ်း၊ ဝၢႆႇၼႃႈဢွၵ်ႇၵျွင်း ယူႇၽၢႆႇၶႂႃမိုဝ်း ၼွၵ်ႈဝဵင်းၵျွင်း တီႈသႅင်ႇမႄႈၼၢင်းၼူင်း ၼႃႈၵျွင်းဝတ်ႉၽၼ်းတူၼ်ၼၼ်ႉၶႃႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီတႃႇၽွၼ်း ၶွင်မႄႈတိမ်ႇၶႃႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ တီႈငဝ်းမၢၵ်ႇမူင်ႈၶႃႈ တီႈသႅင်ႇၶၢႆၶူဝ်းၵုၼ်ႇၼၼ်ႉၶႃႈ ၵႂႃႇပူႇၸေႃႇတီႈၼၼ်ႈ။ ပီႈၼွင်ႉလွႆတဝ်ႇႁွတ်ႈ ၵႂႃႇပူႇၸေႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၶိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ မႄႈၸႅမ်ႇ မႄႈလႃႉၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူဝ်းမေႃႇ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႉလိၵ်ႈ ပူႇၸေႃႇတီႈသႅင်ႇၼွင်ႉၼၢင်းလႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး တီႈၼွင်တႃႉမႆႉၸႂ်ၸွမ်းၼႃႈၶႃႈ ၼႂ်းၽွင်းယၢမ်းပီၵေႃးၸႃး 1388 ၶု ပီမႃႉပီၼႆႉၶႃႈ။ ဢမ်ႇဝႃႈလိူၼ်မႂ်ႇလိူၼ်လွင်ႈသေတႃႉၼႆၵေႃႈ ပေႃးလိူၼ်လွင်ႈၺႃးလိူၼ်လပ်းမႃး ၵဵဝ်ႇၸႃးၶတ်းသီသုၵ်ႈသူၺ်ႇလၢင်ႉ ၵၢမ်ႇၸတႃႇဝႃႇသၼႃႇ တႃႇႁဝ်းတေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ပဵၼ်ၽူႈယႂ်ႇၵူၼ်းလူင်ၵေႃႈ တေလႆႈပဵၼ်ၸွင်ႈၽိူၵ်ႇထီးငမ်းမုင်းငမ်းပၼ် လုၵ်ႈလၢင်းလုၵ်ႈလၢၼ် ႁႂ်ႈၶိုၼ်ႈယႂ်ႇတူဝ်ႈတွၼ်း ယူႇလီမၢၵ်ႈမီး မီးတၢင်းတဵတ်ႈယဵၼ် ၶိုၼ်ႈယႂ်ႇမႂ်ႇသုင်ၵႂႃႇၼႃႈ။ ၶိူဝ်းတႆးႁဝ်းၶႃႈ ၽူႈယႂ်ႇၵူၼ်းလူင်ၵေႃႈ ပိူၼ်ႈလႄႇၵၼ်ၶတ်းသီသုၵ်ႈသူၺ်ႇလၢင်ႉ ႁဝ်းၽူႈပဵၼ်လုၵ်ႈပဵၼ်လၢင်း ပဵၼ်လုၵ်ႈပဵၼ်လၢၼ်ၵေႃႈယဝ်ႉ ပိူၼ်ႈလႄႇၵၼ်ၼႃႈ။ ပေႃးထိုင်ၽွင်းယၢမ်း ပီလႂ်ပဵၼ်ပီမႃႉၶၢမ်ႇ ပီလႂ်ဝၼ်းလႂ်ပဵၼ်လွင်ႈတၢင်းတီႈႁဵတ်းႁႂ်ႈၵၢမ်ႇၸတႃႇဝႃႇသၼႃႇႁဝ်းဢူၼ်ႈပိူဝ်ႉ ၸႃႉၸိူဝ်းၼႆႉၶႃႈ။ ၶိူဝ်းတႆးပိူၼ်ႈႁွင်ႉဝႃႈပဵၼ်ပီမႃႉၶၢမ်ႇ ၼႂ်းပီၵေႃးၸႃႇ 1388 ၶု ၼႂ်းပီမႃႉပီၼႆႉၶႃႈၼေႃႈ။ လိူၼ်မူၼ်းၵေႃႈ ယႃႇပေလႆႈၵၢတ်ႇ လိူၼ်မူၼ်းၼႆႉ ႁဝ်းတၢၼ်ႇလီလႆႈတႆႈယူႇတႃႇသေႇ ၵွပ်ႈပိူဝ်ႈဝႃႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တဵမ်ဝဝ်းတဵမ်မွင် တူၵ်းထွင်ႇယူႇဢယွႆႇၵႃႈႁိုဝ်သေတႃႉၼႆၵေႃႈ ၵေႃႉတီႈပၼ်တၢင်းဢယေးယႂ်ႇ ႁၼ်တၢင်းလမ်ႇလွင်ႈ လွင်ႈလူလွမ်လုမ်းလႃး ၵၢမ်ႇၸတႃႇဝႃႇသၼႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇၼႆႉၶႃႈ။ မွင်ၵေႃႉမွင်ၵူၼ်းၼႆႉ တူၺ်းဢဝ်ၶႃႈ ႁၢႆလၢႆၵႂႃႇပဵၼ် 5 ပီ 10 ပီ ယူႇဝႃႈလႆႈလူႉႁၢႆတၢႆပႅတ်ႈၵၼ်ယဝ်ႉ ပဵၼ်မႃးပဵၼ်ပွၵ်ႈမႃးထႅင်ႈၵမ်း လႆႈပဵၼ်သထေးလူင်ယဝ်ႉ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ ပိူၼ်ႈႁူႉၸၵ်းလူလွမ်လုမ်းလႃး ၵၢမ်ႇၸတႃႇဝႃႇသၼႃႇပိူၼ်ႈယူႇတႃႇသေႇ။ ပႅၵ်ႉသမ်ႉဝႃႈ မွင်ၵေႃႉၼႆႉ ယူႇထၢင်ႇဝႃႈ ၵူၼ်းၵေႃႉၼၼ်ႉ လႆႈႁၢႆလၢႆၵႂႃႇပႅတ်ႈယဝ်ႉ။ ၼႂ်းမိူင်းၶူင်းၵၢင်။ ၵမ်းလိုၼ်းသုတ်းၵေႃႈ ဢူဝ်း ပေႃႈမႃး ပေႃးလႆႈပဵၼ်သထေးလူင်ယဝ်ႉ။ ပိူၼ်ႈႁူႉၸၵ်းလူလွမ်လုမ်းလႃး ၵၢမ်ႇၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇ။ ၼႂ်းၽွင်းယၢမ်းပဵၼ်ပီမႃႉ ၶၢမ်ႇၼႂ်းပီၵေႃးၸႃႇ 1388 ၶုၼႆႉ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႉဝၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႈတႃႁူး ဝၼ်းပုတ်ႉ တၢင်းၵၢင်ဝၼ်းၵၢင်ၶိုၼ်း လႄႈ ဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ ပွၵ်ႈတႃႁူးၵၢင်ၶိုၼ်း ၵႂၢမ်းတႆးႁဝ်းၶႃႈႁွင်ႉဝႃႈ ယႃႇႁူႉၶႃႈ။ ၸႃႉၸိူဝ်းၼႆႉ လုၵ်ႉဝၼ်းၸႃႉၸိူဝ်းၼႆႉ ယႃႇပေလႆႈၵၢတ်ႇလႆႈၵျႃႇ ပဵၼ်ၽူႈမီးၵၢမ်ႇၸတႃႇဝႃႇသၼႃႇ တီႈဢူၼ်ႈပိူဝ်ႉၼႆလႄႈ ထိုင်လိူၼ်မူၼ်းၵေႃႈ ယႃႇပေလႆႈၵၢတ်ႇ လိူၼ်ၵဝ်ႈမူၼ်း ၼႂ်းဝၼ်းမိူဝ်ႈၽုၵ်ႈၼႆႉ ႁႂ်ႈလႆႈၵူဝ်းၵႂၢႆႇတႆႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၵေႃႉၼိုင်ႈၼႆႉ ၵိူတ်ႇဝၼ်းတၼင်းၼူၺ်ႇ ဝၼ်းတိတ်ႉ ပၢႆပေႃးပဵၼ်ပီၼူထႅင်ႈ ဢူဝ်း ပိူၼ်ႈတေၵႂႃႇၵဵင်းမႆႇၸွမ်းၵၼ်ၶႃႈၼေႃႈ။ ပိူၼ်ႈတေၵႂႃႇၵဵင်းမႆႇၸွမ်းၵၼ် သီႇၵေႃႉ ပိူၼ်ႈၶိၼ်းၵၼ် တေၶိုၼ်ႈၵႃးလမ်းလဵဝ်ၵၼ်ၶႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ပိူၼ်ႈၵူဝ်းၵႂၢႆႇတႆႈမႃးလႆႈ 10 ပီဢႃႉ ပီႈၼွင်ႉႁဝ်းၶႃႈၼေႃႈ။ တေၵႂႃႇႁႃႁူင်းယႃသေယုင်ႇ တေၵႂႃႇတီႈၵဵင်းမႆႇ ၶိၼ်းၵၼ်ဝႆႉယဝ်ႉ ၵၢင်ၼႂ်တဵမ်ၸဝ်ႉ ပီႈၼွင်ႉႁဝ်းၶႃႈၼႃႇ။ ၶိၼ်းၵၼ်ဝႆႉယဝ်ႉ ဢလိူၵ်ႈမႃးလႄႈ ၵေႃႉသၢမ်ၵေႃႉၼၼ်ႉ ပိူၼ်ႈဢမ်ႇလႆႈတႆႈ ပိူၼ်ႈၵေႃႈတေၵႂႃႇႁႃႁူင်းယႃမိူၼ်ၵၼ်ၼၼ်ႉၼႃႇ။ ၵူၺ်းၼႃႇ ၵေႃႉတီႈတႆႈၼႆႉ ၵေႃႉတီႈသီႇၼႆႉ ပီႈၼွင်ႉႁဝ်းၶႃႈ ၵႃးၸမ်တေမႃးႁပ်ႉဢေႃႈ။ ဢၢႆႈ တွင်ႉၵဝ်ယင်းမႃးဢိဝ်ႈ တွင်ႉၵဝ်ပေႉမႃးၵႅၼ်ႇ ၵဝ်ၶဝ်ႈလႆႈဢိင်ႁွင်ႈၼမ်ႉၵႅပ်ႉၼိုင်ႈၼႆလူး။ ၵႃးလမ်းၼၼ်ႉၵေႃႈ ဢမ်ႇပႂ်ႉၶႃႈ ၼႅတ်ႈဢွၵ်ႇၵႂႃႇပႅတ်ႈၵႂႃႇ သၢမ်ၵေႃႉၼၼ်ႉၼေႃႈ ၶိုၼ်ႈၵႂႃႇဝႃႈ။ ၵေႃႉၼႆႉၵေႃႈ ဢမ်ႇလႆႈၵႂႃႇၸွမ်းပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵေႃႉတီႈသီႇၼႆႉၶႃႈ ဢမ်ႇတၼ်းလႆႈၵႂႃႇၸွမ်းပိူၼ်ႈ ႁၢႆလၢႆၵႂႃႇၵႅပ်ႉလဵဝ်ၶႃႈ 30 မိၼိတ်ႉ 40 မိၼိတ်ႉ ၶၢဝ်ႇငၢဝ်းဢွၵ်ႇဢဝ်ဝႃႈ ၵႃးလမ်းၼၼ်ႉ လႆႈၵႂႃႇပိၼ်ႇပႅတ်ႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၵူၼ်းႁဝ်း ပေႃးႁူႉၸၵ်းလူလွမ်လုမ်းလႃးၼႆၶႃႈ မၼ်းၸႂ်ႈဝႃႈၵတ်ႉ ၸႂ်ႈဝႃႈၶႅၼ်ႇၼႃႇ ၵူၺ်းၼႃႇဝႃႈ ၽေးၶဵၼ်ဢၼ်ႇတရႄႇ မၼ်းတေၵိူတ်ႇၶိုၼ်ႈယဝ်ႉ မၼ်းတေႁဵတ်းႁႂ်ႈမီးသင်မႃးတိူဝ်ႉတုမ်ႉႁႂ်ႈႁဝ်းၼၼ်ႉလႆႈ ၽၢတ်ႇယၢၼ်ၵႂႃႇ တၢင်းတီႈဢမ်ႇလီ ၽေးၶဵၼ်မၼ်းတေၵိူတ်ႇ မၼ်းၵိူတ်ႇဢွၼ်တၢင်း ဢမ်ႇၼၼ်ၵေႃႈ ဝၢႆးႁဝ်းၵႂႃႇယဝ်ႉ မၼ်းၸင်ႇၵွႆႈၵိူတ်ႇ ၼၼ်ႉ ၽူႈလႂ်ၵူဝ်းၵႂၢႆႇတႆႈ ဢၵျူဝ်းမၼ်းပဵၼ်ပုၼ်ႈၽွၼ်းလီၼင်ႇၼႆ တီႈႁဝ်းၶႃႈႁူပ်ႉထူပ်းၺႃးၵဵဝ်ႇၸႃး ႁဝ်းၶႃႈၵျၢင်ႉၵမ်ၼပ်ႉယမ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်လႄႈဢဝ်မႃးၶိုင်ပွင် ယိပ်းယိုၼ်ႈသူင်ႇပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး တီႈၵူဝ်းၵႂၢႆႇပဵၼ်သၢႆမႁႃႇမဵတ်ႉတႃႇ ဢမ်ႇၸႂ်ႈသၢႆလမ် ဢမ်ႇၸႂ်ႈသၢႆပိၵ်ႉ ဢမ်ႇၸႂ်ႈဢဝ်သၢႆဢဝ်ပေႉဢဝ်ၵၢၼ်ႉၵၼ်ၶႃႈ။ ပေႃးသၢႆပိၵ်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈပိၵ်ႉ ပီႈၼွင်ႉႁဝ်းၶႃႈ ၸင်းၵေႃႉလႂ် ၶႂ်ႈလႆႈၵေႃႉလႂ် ႁဵတ်းဢတၢတ်ႈသႂ်ႇ ႁဵတ်းဢၸုၼ်းၶဝ်ႈသႂ်ႇ မွင်ၵေႃႉ ၽူဝ်မေးပိူၼ်ႈတိုၵ်ႉႁၵ်ႉၵၼ်ယူႇလီလီ မီးလုၵ်ႈလၢင်း ၶႂ်ႈသေႃႇသူၼ်းႁႂ်ႈပိူၼ်ႈတႅၵ်ႇယၢႆႈယုင်ႈယၢႆႈ ၸႃႉၸိူဝ်းၼၼ်ႉ မၼ်းပဵၼ်ထႅင်ႈသၢႆၼိုင်ႈၶႃႈ။ မွင်ၵေႃႉၵႂႃႇၵျိူၵ်ႈမေးပိူၼ်ႈလဝ်ႈ တေႁဵတ်းဢဝ်ႁႂ်ႈလႆႈ တူၺ်းဢဝ်ၶႃႈၼေႃႈ ႁဵတ်းႁႂ်ႈလုၵ်ႈဢွၼ်ႇၽၢၼ်ပေႃႈၽၢၼ်မႄႈ ၼႃႈလဵၵ်ႉတႃလဵၵ်ႉ ၸႂ်လဵၵ်ႉၶေႃးၶူမ် ၸႃႉၸိူဝ်းၼႆႉ တေယဵၼ်းပဵၼ်ဝူတ်ႈတွပ်ႇဝူတ်ႈတႅၼ်း မိူဝ်းၼႃႈထႅင်ႈ မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇ သၢႆမႁႃႇမဵတ်ႉတႃႇယႂ်ႇႁဝ်းၶႃႈၼႆႉ ၸိူဝ်းၸႃႉဢမ်ႇမီးဢဵၼ်ႁႅင်း တၢင်းပၢႆးဝူၼ်ႉ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ယွၼ်းသေႃႇသူၼ်းပၼ် ၼင်ႇႁိုဝ်တေမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ဢမ်ႇမေႃလိၵ်ႈမေႃလၢႆး ယိင်းၸၢႆး ၼင်ႇႁိုဝ်တေမီးတၢင်းၶတ်းၸႂ် ႁဵၼ်းႁူႉ လွင်ႈပၢႆးႁူႉပၢႆးမေႃ လွင်ႈတႅမ်ႈ လွင်ႈႁေႃး လွင်ႈႁႆႇ လွင်ႈတိုင်ႈ လွင်ႈၵျွၵ်း လွင်ႈၵႃႈ ပၢၼ်ၵူၼ်းႁဝ်းၶႃႈ ၼင်ႇႁိုဝ်တေမီးပိင်ႇၺႃႇသီႇ တၢင်းႁူႉတၢင်းမေႃ တႃႇတီႈတေမႃးႁႃလဵင်ႉတွင်ႉ တႃႇတီႈတေၼပ်ႉယမ် တေႃႇပီႈတေႃႇၼွင်ႉ တေႃႇပေႃႈတေႃႇမႄႈ မီးၼႃႈၵၢၼ်ၼႃႈငၢၼ်းတီႈလီလီသေလႄႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းမႃးၵေႃႈ ဢမ်ႇသမ်ႇဢမ်ႇၵျႂႃး ဢမ်ႇမႃးပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း ဢမ်ႇလႆႈၸႂ်ႉပိင်ႇၺႃႇသီႇ တၢင်းႁူႉတၢင်းမေႃ မႃးၶီႇၼဵၵ်းတဵၵ်းတဵင် တေႃႇပီႈတေႃႇၼွင်ႉ တေႃႇၵူၼ်းၼႂ်းဝၢၼ်ႈၼႂ်းမိူင်း ၼၼ်ႉပိူၼ်ႈႁွင်ႉဝႃႈ သၢႆမႁႃႇမဵတ်ႉတႃႇ မၼ်းပဵၼ်ပုၼ်ႈၽွၼ်းလီၼႃႇ ထိုင်လႆႈမႃးပိုၼ်ၽႄႈ သေႃႇသူၼ်း ယိပ်းယိုၼ်ႈသူင်ႇပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး ထွင်ႇပိူင်ပၼ်မၼေႃးၵၢမ်ႇ မၢၵ်ႇႁူဝ်ၸႂ်လုၵ်ႈလၢၼ်ပီႈၼွင်ႉတႆးလူး။ ၵူၺ်းၼႃႇဝႃႈ ၸိူဝ်းၸႃႉဝူတ်ႈၵၢမ်ႇၼႃႇၶႃႈ လႆႈမိူၵ်ႈလႆႈလိူင်ႇ လႆႈႁိူင်းလႆႈၵိူင်းမႃး တၢင်းႁိုင်ၵေႃႈ တေလႆႈၶဝ်ႈၸႂ်ယၢပ်ႇဢိတ်းၼိုင်ႈၶႃႈ တေလႆႈၸႂ်ႉၶၢဝ်းယၢမ်းၼႃႇ ပၼ်ႁႅင်းၸႂ် မွင်ၵေႃႉထွမ်ႇပဵၼ်လိူၼ် ၸင်ႇၵွႆႈမီးၸႂ်ပုၵ်ႈၸေႃႇၵူဝ်းၵႂၢႆႇ ထွမ်ႇပဵၼ်ပီ ၸင်ႇၵွႆႈလႆႈပုၵ်ႈၸေႃႇၵူဝ်းၵႂၢႆႇ။ ၵူၺ်းၼႃႇ မွင်ၵေႃႉ ဢလၢင်းၵုသူဝ်ႇၵဝ်ႇပိူၼ်ႈၼမ် ပိူၼ်ႈလႆႈထွမ်ႇပွၵ်ႈလဵဝ် ပိူၼ်ႈႁႃတၢင်းတီႈတေပုၵ်ႈၸေႃႇၶွင်တႄႉတႄႉ ဢဝ်မႃးတႆႈ တႆႈမႃး 3 လိူၼ် 5 လိူၼ် 6 လိူၼ် ဢၵျူဝ်းၵေႃႈ တေမျႃႉတေထွၵ်ႈတေမျွၵ်ႈပၼ်ၼေႃႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈၼႆႉ ယႃႇပေလႆႈၵၢတ်ႈလႆႈၵျႃႉၼေႃႈ။ ပၢႆပေႃးၵူၼ်းတၼင်းလႃႇ ဝၼ်းၸၼ် ၽူႈမီးၵၢမ်ႇၸတႃႇဝႃႇသၼႃႇတီႈလီ ၼႂ်းပီၵေႃးၸႃႇ 1388 ၶု ပီမႃႉၼႆႉၵေႃႈ မိူဝ်ႈၽုၵ်ႈၼႆႉ ၵူဝ်းၵႂၢႆႇတႆႈၶႃႈ ၼင်ႇႁိုဝ်ပၵ်းပိူင်လႆႈယိူင်းမၢႆ ယိူင်းမၢႆတီႈႁဝ်းလႆႈၶျႃႉတမ်းဝႆႉ ၼင်ႇႁိုဝ်ႁဝ်းၶႃႈတေၸဵဝ်းၵႂႃႇႁွတ်ႈၵႂႃႇၽႅဝ် ၵူၼ်းတၼင်းလႃႇ ဝၼ်းၸၼ် တႆႈဝၼ်းမိူဝ်ႈၽုၵ်ႈၼႆႉ ၶႅမ်ႉၼႃႇၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းလမ်းပၢင်းၶႃႈ တီႈၼင်ႈၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ ၼႂ်းဝဵင်းပုၵ်ႈၸေႃႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႈတႃႉလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈဢေႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြပတႅင်ၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉဝဵင်းၶုၼ်ယူမ်းၶႃႈ ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆး ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈ ၽူင်းမိုဝ်းထိုဝ်ၼၼ်ႉၶႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵွင်းမူးမိူင်းဢေႃႈ မိူဝ်းပုၵ်ႉၸေႃႇတီႈဝၢၼ်ႈႁူၺ်ႈၽႃ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ ၼိူဝ်လွႆဝဵင်းပၢင်မၢၵ်ႇၽႃၶႃႈ ၵွင်းမူးမိူင်း မႃးပုၵ်ႉၸေႃႇၼႂ်းဝဵင်းပၢင်မၢၵ်ႇၽႃၵေႃႈလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႈ။ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈပွင်ႇၸႅင်ႈလႅင်းပၼ်မႃး။ ဢူဝ်း ပေႃႈၸေးလေး မိူဝ်ႈပူၼ်ႉမႃး မီးၵူၼ်းၵေႃႉၼိုင်ႈ ၶႂ်ႈယွမ်းၶျေႃႉသေလႄႈ ပေႃႈၸေးလေး ႁဝ်းပုၵ်ႉၸေႃႇၵူဝ်းၵႂၢႆႇတဵၼ်း ပေႃႈၸေးလေး လႆႈမႃးပဵၼ် 5-6 ပီ ႁိူၼ်းႁဝ်းမီး ၵႃးႁဝ်းမီး ႁဵတ်းၵႂႃႇႁဵတ်းမႃး ၶိင်းထဝ်ႈမၼ်း ဢမ်ႇၶႂ်ႈၶျေႃႉသေလႄႈ မၼ်းဝႃႈၼင်ႇၼၼ်ၼင်ႇၼႆ ဢမ်ႇလီဝႃႈ။ ၵူၺ်းၼႃႇ ၶႃႈႁဝ်းတႄႉ ဢူဝ်း ယုမ်ႇယမ်ၼႃႇ ၵေႃႉတီႈပဵၼ်မေးၼၢင်း ပီႈၼွင်ႉႁဝ်းၶႃႈ ၵမ်းလိုၼ်းသုတ်း ၵေႃႉတီႈပဵၼ်ၽူဝ်ၶႃႈ လႃးလီၵႂႃႇဢဝ်တၢင်းတီႈၼႆႉ ၶဝ်မႃးၶဝ်ႈႁိူၼ်းမႃး ႁဵတ်းၵႂႃႇႁဵတ်းမႃး တူၺ်းဢဝ်ၶႃႈ ပိၵ်ႉၶႃႈ ပိၵ်ႉသဵၼ်ႈတၢင်းၵၢၼ်ငိုၼ်း ပိၵ်ႉလွင်ႈၼႃႈၵၢၼ် ႁဵတ်းၵႂႃႇႁဵတ်းမႃး ပေႃးတေတႅၵ်ႇယၢႆႈယုင်ႈယၢႆႈ။ ၵမ်းလိုၼ်းသုတ်း ပေႃးဢမ်ႇယွမ်းထွမ်ႇၵႂၢမ်းမေးၵေႃႈ တူၺ်းဢဝ်ၶႃႈ ပီႈၸေးၵေႃႈ ယုပ်ႈယွမ်းၵႂႃႇတိၵ်းတိၵ်း။ ၼင်ႇၼၼ် ဢမ်ႇၶႂ်ႈမၼ်းပဵၼ်ၶႃႈ ၵွပ်ႈပိူဝ်ႈၵိုင်ႇၵၢင်ႇ ၵလိူတ်ႈၵလၢတ်ႈၵႂႃႇ ၵႂႃႇၵျိူၵ်ႈပိူၼ်ႈလူး ၵေႃႉတီႈပဵၼ်ၽူဝ်ပိူၼ်ႈၼႃႇ။ ၵႂႃႇၵျိူၵ်ႈပိူၼ်ႈ ယဝ်ႉၵေႃႈ လီၸၢင်ႈလီၸၼ် လီၸၢင်ႈလီၸၢၼ်ႈ တေႃႇၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ တီႈပဵၼ်သြႃႇ တီႈပဵၼ်သြႃႇသမႃး ၶုၵ်းၶူၼ်ႉဝူၼ်ႉတၢင်းတီႈလီ ယိပ်းယိုၼ်ႈသူင်ႇပၼ် ႁႂ်ႈၶိုၼ်ႈယႂ်ႇမၢၵ်ႈမီးလီ ပဵၼ်ၵတ်းယဵၼ်တူဝ်ႈတွၼ်းၼႆလႄႈ ဢမ်ႇၶႂ်ႈၵူဝ်ယမ် ဢမ်ႇၶႂ်ႈၼပ်ႉယမ်ၵူဝ်းၵႂၢႆႇ ၶိုၼ်းဝိၼ်ႇဝၢႆႇလင်သေၼႄ ၵမ်းလိုၼ်းသုတ်းမႃး ၵတ်းၵႃႇလတီႈဝႃႈ ဢလၢင်းမေးပိူၼ်ႈ ၵုသူဝ်ႇပိူၼ်ႈၼမ် ပိူၼ်ႈႁူႉၸၵ်း ၽြႃးတြႃးသင်ႇၶႃႇယူႇတႃႇသေႇ။ မိူဝ်ႈလဵဝ်ၶျေႃႉယူႇၼေႃႈ ယွမ်းလႆႈယူႇၼေႃႈ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၼၼ်ႉၼႃႇ လႃးလီဢဝ်ၶဝ်ႈမႃး ပေႃးပဵၼ်သၢႆပိၵ်ႉသၢႆလမ်ၼႆႉ ယိုဝ်းဢမ်ႇဢွၵ်ႇ ပၢတ်ႇဢမ်ႇၶဝ်ႈ တႅင်းဢမ်ႇၶဝ်ႈ ထိူမ်ဢမ်ႇၶဝ်ႈ ၸိူဝ်းၼႆႉ ငိုၼ်းၶမ်းၸွင်ႇမၼ်းတေၶဝ်ႈ တူၺ်းဢဝ်ၶႃႈ ထွမ်ႇဢဝ်ၶႃႈ။ တႃႇဝုၼ်ႇပုၼ်ႈၽွၼ်း ဝတ်ႉတသင်ႇသရႃႇ ႁဝ်းတေယူႇၵႂႃႇၵိၼ်ၵႂႃႇ တႃႇႁဝ်းတေႁဵတ်းမႃးႁႃလႆႈ ၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီ ၵႃႈပၢၼ်မိူဝ်ႈလဵဝ်ၼႆႉၶႃႈ။ ငိုၼ်းၶမ်း ပႅၵ်ႉသမ်ႉဝႃႈ ႁဝ်းဢမ်ႇလႆႈၵႂႃႇၸႂ်ႉ ၼႂ်းၸၢတ်ႈၼႃႈသေတႃႉၼႆၵေႃႈ မိူဝ်ႈႁဝ်းတိုၵ်ႉပဵၼ်ၵူၼ်းယူႇၼႂ်းမိူင်းၶူင်းၵၢင်ၼႆႉ မၼ်းတေလႆႈမႃးၼင်ႈပၢတ်ႈၼိုင်ႈ ပဵၼ်ပုၼ်ႈဢယေးယႂ်ႇ။ ပေႃးႁဝ်းဢမ်ႇမီးငိုၼ်းၶမ်း ၽူဝ်မေးပႅတ်ႈၵၼ်ၵေႃႈ ၵွပ်ႈငိုၼ်းၶမ်းၼႆႉ ပီႈၼွင်ႉမေႃးမေးၵၼ် မၢပ်ႇမႂ်ၵၼ် ႁႅမ်ငႅၼ်းၵၼ် ၵေႃႈငိုၼ်းၶမ်းၼႆႉ။ ပေႃးၸိူင်ႉၼင်ႇၼၼ် တႃႇႁဝ်းတေႁဵတ်းမႃးႁႃလႆႈ ဢမ်ႇလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇတူဝ်ႁဝ်း တေႃႇၼႃႈႁိူၼ်းႁဝ်း။ ၽူဝ်မေးဢမ်ႇလႆႈမေႃးမေးၵၼ် ၽူဝ်မေးဢမ်ႇၶႂ်ႈပႅတ်ႈၵၼ် မီးငိုၼ်းၶမ်းမႃးယဝ်ႉ ဢလူဝ်း မေးၵေႃႉၵေႃႈဢမ်ႇပေႃးႁႄႉ ၵဝ်တေဢဝ်ထႅင်ႈသွင်ၵေႃႉ ၵဝ်တေဢဝ်ထႅင်ႈသၢမ်ၵေႃႉ ၸိူဝ်းၼႆႉလူး။ မၢင်ၵေႃႉ ၽူဝ်ၵေႃႉလဵဝ်ဢမ်ႇပေႃး ၵဝ်တေဢဝ်ၽူဝ်ထႅင်ႈၵေႃႉ ၵဝ်တေဢဝ်ထႅင်ႈသီႇႁႃႈၵေႃႉ ၸိူင်ႉၼင်ႇၼႆလူး။ ပေႃးဢမ်ႇမီးၽြႃးတြႃးသင်ႇၶႃႇ ၼႂ်းၵႄႈၵၢင် မၢၵ်ႇႁူဝ်ၸႂ်တၢင်းပဵၼ်ၵူၼ်းၼၼ်ႉၼေႃႈ။ ၵူၺ်းၼႃႇ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၼၼ်ႉ ဢမ်ႇၸႂ်ႈတႃႇတီႈတေပဵၼ်သၢႆပိၵ်ႉၶႃႈ။ ႁဝ်းၶႃႈပဵၼ်သၢႆမႁႃႇမဵတ်ႉတႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၶႅမ်ႉလီၼႃႇ တႃႇၸၼ်ႉၶၼ်ႈ ပထမ တုတိယ ၸတုတ်ႉထ ပိၼ်ႇၸမ ႁႂ်ႈလီႁႂ်ႈၵျႃႉ မၢၵ်ႈမီးလီ ပဵၼ်ၵတ်းယဵၼ်တူဝ်ႈတွၼ်း ၼင်ႇၶေႃႈသူးယွၼ်း တိမ်ႇၽိတ်ႉပိူင်ႁိုင်ၵိုင်ႇမၢႆမီႈဝၢၼ်ႈမိူင်း တိမ်ႇႁိုင်ၵိုင်ႇၼႂ်းၶေႃႈပိၼ်ႇၸသီႇလႁႃႈပႃး ၵဵဝ်ႇၸႃႉတီႈႁဵတ်းမႃးႁႃလႆႈၼႆႉ လိူဝ်သေႁဝ်းလႆႈၸႂ်ႉလႆႈၸၢမ်ပၢၼ်ၵူၼ်းႁဝ်း ႁႂ်ႈမၼ်းၶိတ်းတူၵ်းသႂ်ႇလုၵ်ႈလၢင်းလုၵ်ႈလၢၼ် လုၵ်ႈလၢင်းလုၵ်ႈလၢၼ်ႁဝ်း မေႃပႆၸွမ်းႁွႆးသဵၼ်ႈတိၼ်ၶွင်ပေႃႈမႄႈ။ ပေႃႈမႄႈပဵၼ်ၸွင်ႈၽိူၵ်ႇထီးငမ်းမူးငမ်းပၼ်လုၵ်ႈလၢၼ် ဢမ်ႇႁႂ်ႈလုၵ်ႈလၢၼ်ပီႈၼွင်ႉတႆး တႅၵ်ႇယၢႆႈတႅၵ်ႇၽႄ။ ၼႆၶႃႈယဝ်ႉ ၸေႇတၼႃႇပဵၼ်ၼင်ႇၼႆ။ မိူၼ်ၼင်ႇမႄႈလိမ်းမႄႈတႅင်ဢႃႉ ၸူမ်းၸွမ်းၶႃႈ မႄႈလဵင်ႉၼႃးၵူင်းၼေႃႈ ပေႃႈလဵင်ႉမိူင်းပၼ်ႇၼေႃႈ တီႈလႆႈတႆႈၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ။ မႄႈလိမ်းမႄႈတႅင် ပုၵ်ႉၸေႃႇလႆႈ တီႈမႄႈတႅင်ၶႃႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းၸဝ်ႈမိူင်း တီႈတၢင်းငွၵ်ႈ တီႈငဝ်ႈမႆႉလူင်ၶႃႈ တီႈၵႅတ်ႉၶူၼ်ႁူဝ်ၼၼ်ႉ ၶဝ်ႈၵႂႃႇတီႈၼၼ်ႈ။ ပေႃးၵႂႃႇတီႈၼၼ်ႈ တၼ်းၶိုတ်းပိူၼ်ႈၼႆၵေႃႈ ပူၼ်ႉတီႈၼၼ်ႈၵႂႃႇထႅင်ႈဢိတ်းလဵဝ်ၶႃႈ။ ၵႂႃႇတၢင်းဝၢၼ်ႈပူၵ်ႇမိုဝ်း ၵျွင်းပူၵ်ႇမိုဝ်း ၵျွင်းၵူၼ်းလမ် ၵျွင်းမုၼ်ၸဝ်ႈ တေၵႂႃႇၺႃးၼမ်ႉႁွင်ႈၼမ်ႉၶွင် တေမီးၶူဝ်ၶၢမ်ႈ ႁဝ်းၶၢမ်ႈၶူဝ်ၵႂႃႇ တေယူႇၽၢႆႇၶႂႃမိုဝ်း တီႈမၢၵ်ႇမႆႇမီႇၼီႇမၢတ်ႉ တီႈပိူၼ်ႈၶၢႆၶူဝ်းၵုၼ်ႇၼၼ်ႉၶႃႈ ၵႂႃႇပူႇၸေႃႇတီႈၼၼ်ႈ။ ပီႈၼွင်ႉမိူင်းငၢၼ်း ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပူႇၸေႃႇတီႈဝၢၼ်ႈမႄႈၼ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ တၢင်းၵဵင်းလၢဝ်ၶႃႈဢေႃႈၼေႃႈ။ မိူဝ်ႈၽုၵ်ႈ ႁဵတ်းဢီႈသင် လီဢမ်ႇလီ ႁဵတ်းဢီႈသင်ၶႃႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈပႃးဢေႃႈ လႆႈၶႃႈ။ ယွၼ်းလိူဝ်ၵႅပ်ႉၼိုင်ႈ ထွမ်ႇယိၼ်းၸွမ်းၵၼ်သေၵမ်းၶႃႈဢေႃႈ။ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းသေၵမ်းၶႃႈဢေႃႈ။ မႂ်ႇသုင်ၶႃႈ ပႃႈၸေးလေးၶႃႈ။ ဢေႃႈ ဝႃႈႁႂ်ႈလူး။ ၼႆႉၶႃႈ ၶႂ်ႈထၢမ်ၶႃႈဝႃႈ ဢေႃႈ တေတႆႈတဵၼ်း မၼ်းလႆႈလီ မၼ်းလႆႈဝၼ်းထုၼ်းၶႃႈ မႃးယူႇတၢင်းဢုမ်ႈၵွႆၼႃႇၶႃႈၼႆႉ ဝႃႈၸေးလေး။ ႁႄႈလူး ဢုမ်ႈၵွႆ ၵႂႃႇပူႇၸေႃႇတီႈလႂ်လႃႇၼၼ်ႉ။ ၶႃႈ ပူႇၸေႃႇတီႈပုၼ်ႉၼေႃႈ တီႈဝဵင်းၵုမ်ၵၢမ် မၼ်းမႃးဢဝ်တၢင်းဝၢၼ်ႈလမ်းပုၼ်းၼႃႇၶႃႈ ဢဝ်လမ်းပုၼ်းမႃးဝႆႉၶႃႈ မႃးႁဵတ်းၵၢၼ်ၼၼ်ႉၼႃႇ။ ဢေႃႈ ဢေႃႈၶႃႈ လုၵ်ႈၵိူတ်ႇဝၼ်းသင်ၵေႃႈၼၼ်ႉလုၵ်ႈ။ ဝၼ်းဢင်းၵၢၼ်းၼေႃႈ။ ဝၼ်းဢင်းၵၢၼ်း။ တႆႈဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 28 လိူၼ် 9 မူၼ်းၼႆႉၼႃႇလုၵ်ႈ။ ဢေႃႈ ၼၼ်ႉၼေႃႈ ၶႃႈမႃးႁဵတ်းၼႆႉ ၶႃႈမႃးႁဵတ်းၵေႃႇသၢင်ႈၼၼ်ႉၼႆႉ တၢင်းဢုမ်ႈၵွႆၼၼ်ႉၼႃႇ။ ပဵၼ်ႁၢင်ႈ ပဵၼ်ႁၢင်ႈလုၵ်ႈၼႃႇ။ ဢေႃႈ ဝၼ်းၼၼ်ႉ ဝၼ်းထီႉ 28 ၶႃႈၼေႃႈ ဝႃႈၸိူင်ႉၼႆၶႃႈၼေႃႈ။ ဢေႃႈ ဝၼ်းထီႉ 28 ၼေႃႈ လုၵ်ႈၼေႃႈ။ ဢေႃႈ ၶႃႈ ယိၼ်းၸူမ်းၶႃႈ ဝႃႈၸိူင်ႉၼႆ။ မႂ်ႇသုင်ၶႃႈ။ ဢေႃႈ ၶႃႈ ၶႃႈ မႂ်ႇသုင်။ ႁႄႇလူဝ်ႇၶႃႈ ပူႇၸေးလေးၶႃႈ။ ဢေႃႈ ဢေႃႈၶႃႈ ဝႃႈႁိုဝ်ၶႃႈလႃႇ။ ဢေႃႈ ပေႃးသိုဝ်ႉလူတ်ႉတႄႉ သိုဝ်ႉလႆႈဝၼ်းလႂ်ၶႃႈၼၼ်ႉ ဝၼ်းလႂ်ဝၼ်းလီၶႃႈ။ ဢဝ်လၢႆလမ်းလႃႇ မႄႈလဵင်ႉ။ လမ်းလဵဝ်ဝႆႉၶႃႈ။ ၵိူတ်ႇဝၼ်းဢီႈသင်။ ၵိူတ်ႇဝၼ်းၸၼ်ဢေႃႈ။ ၸၼ်ၼင်ႇလႃႇ ဝၼ်းၸၼ် သိုဝ်ႉဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 21 ယႃႇပေၸႂ်ႉသီလႅင်ၼႃႇ။ ဢေႃႈၶႃႈ။ ယူႇတၢင်းလႂ်လႃႇ မိူဝ်ႈလဵဝ်။ ယူႇဢုတရတိတ်ႉဢေႃႈ။ ဢုတရတိတ်ႉ ဢုတရတိတ်ႉၼႆႉ ၸႃႇတိမိူင်းလႂ်ၼႆႉ။ ၸႃႇတိတၢင်းလၢႆးၶႃႈပုၼ်ႉၶႃႈ။ ပီႈၼွင်ႉလၢႆးၶႃႈၼေႃႈ။ ယူႇဢုတရတိတ်ႉ ၸွင်ႇပႃးလႆႈတႆႈတဵၼ်းႁိုဝ် ၸွင်ႇပႃးလႆႈပူႇၸေႃႇတဵၼ်းႁိုဝ်။ ဢေႃႈ ၵႆႉၵႂႃႇသိုဝ်ႉတီႈဝတ်ႉၽြႃးသိင်ဢေႃႈ။ ႁဝ်းယူႇၵဵင်းမႆႇ တႄႇဝႃႈမႃးႁဵတ်းၵၢၼ်ဢုတရတိတ်ႉဝႆႉၶႃႈ။ လႆႈ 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 ဝႃႇသၼႃႇထုၵ်ႇလႆႈ ၵူႈၵႆႇတႆႈတႃႇသေႇၼႃႇ။ ဢေႃႈၶႃႈ သိုဝ်ႉဝၼ်းသုၵ်းၼေႃႈ ပေႃႈၼေႃႈ။ ဢေႃႈၶႃႈလုၵ်ႈ ၵႄႈၵၢင် 9 မူင်း တေႃႇထိုင်ၵၢင်ဝၼ်းတဵင်ႈၼႃႇ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈပေႃႈ။ သႃႇထု ဢေႃႈ ယိၼ်းလီၶႃႈ ၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈ ဢၼ်ၼႆႉ ၸွင်ႇၸႂ်ႈ ပေႃႈၸေးလေးဢေႃႈ။ ၸႂ်ႈယဝ်ႉၶႃႈ ဝႃႈႁိုဝ်လုၵ်ႈ။ ဢၼ်လုၵ်ႈၶႂ်ႈလႆႈလူတ်ႉဢေႃႈ ဝၼ်းသင်လီၸဝ်ႈ။ ၵူၼ်းဝၼ်းသင်လႃႇ ၵိူတ်ႇဝၼ်းသင်။ ဢၼ်ၵူၼ်းဝၼ်းသုၵ်းဢေႃႈ။ သွၵ်ႉၵျႃႇ ဝၼ်းသုၵ်း ၸဝ်ႈ။ ဝၼ်းထီႉ 24 လႄႈ 28 လႆႈၼႃႇ။ ဢေႃႈ။ ယႃႇပေၸႂ်ႉသီမူၼ်ႈ ယႃႇပေၸႂ်ႉသီမူၼ်ႈ ထဝ်ႈမူၼ်ႈ ၼုမ်ႇသီၵမ်ႇ ယႃႇပေၸႂ်ႉၼေႃႈ။ ၸဝ်ႈ။ ယူႇတၢင်းလႂ်လႃႇၼႆႉ။ ယူႇမိူင်းပၢႆးဢေႃႈ။ ဢေႃႈ မိူင်းပၢႆး သိုဝ်ႉလႆႈၼႃႇ။ ၸဝ်ႈ။ ဝၼ်းထီႉ 24 ဝၼ်းထီႉ 28 ၼႃႇ။ ၸဝ်ႈ ၸဝ်ႈ။ မိူင်းပၢႆးၼႆႉ ၵႂႃႇပူႇၸေႃႇတဵၼ်းတီႈလႂ်လႃႇ။ တီႈၼမ်ႉႁူးဢေႃႈ။ တီႈၼၢင်းသၢင်းၼႆႉ။ ဢေႃႈ။ ၶႃႈ ယိၼ်းလီမႂ်ႇသုင်ၶႃႈ။ ၸဝ်ႈ ၸဝ်ႈ။ ဢၼ်ပေႃႈၸေးလေးၶႃႈ ဢၼ် ဢေႃႈ ယွၼ်းထၢမ်ၶွင်ၶႃႈ။ ဢေႃႈ ဢေႃႈ ဝႃႈႁိုဝ်ၶႃႈလႃႇ။ ဢၼ်ၶႂ်ႈသိုဝ်ႉတီႈဢိတ်းၼႆ ပေႃးယၢင်ႇလီလိူၵ်ႈဝၼ်းၶႃႈလႄႈ ႁဝ်းၵေႃႈသိုဝ်ႉ။ တေလႆႈတူၺ်းဝၼ်းလီၶႃႈ။ ၼႆႉ မႄႈလဵင်ႉတၢင်းလႂ်လႃႇၼႆႉ။ ယူႇလွႆလၢင်းၶႃႈ။ ဢေႃႈ ပီႈၼွင်ႉလွႆလၢင်းၼႆႉ ၵိူတ်ႇဝၼ်းသင်ၶႃႈလႃႇ။ ဝၼ်းသဝ်ၶႃႈ။ ၸၼ်ၼႆႉ ဝၼ်းသဝ် ၵႂႃႇသိုဝ်ႉတၼင်းလႃႇ ဝၼ်းၸၼ် တီႈ 24 ဝၼ်းႁူဝ်ၶဝ်ႈၼၼ်ႉၼႃႇ။ ဢေႃႈ။ လၢတ်ႈၸဝ်ႈတီႈၸဝ်ႈတၢင်းပႃး တီႈႁဝ်းသိုဝ်ႉၼၼ်ႉ ပေႃးႁဝ်း တီႈႁဝ်းသိုဝ်ႉ ႁဝ်းၵေႃႈလၢတ်ႈတႆႈ တဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈယဝ်ႉၼႆၵေႃႈ တီႈႁိူၼ်းပႃး ဝႃႈႁဝ်းလႆႈပိတ်ႉၸေးၶဝ်ႈမႃးထႅင်ႈၼႆၼေႃႈ။ ဢေႃႈ။ ပူႇၸေႃႇတဵၼ်းတီႈလႂ်လႃႇ ပီႈၼွင်ႉလွႆလၢင်း။ ဢေႃႈ မႄႈဢၢႆးၶႃႈဢေႃႈ။ ဢေႃႈ တီႈမႄႈဢၢႆး ၼႃႈတပ်ႉသိုၵ်း တေႃးသျေႃးတေႃးၼေႃႈ။ ဢေႃႈၶႃႈ။ လႆႈ လႆႈ ပွင်ႇၸႂ်ၼေႃႈ။ ဢေႃႈ ဝၼ်းထီႉ 24 ၼႆႉၶႃႈၼေႃႈ။ တၼင်းလႃႇ ဝၼ်းၸၼ် တီႈ 24 ပဵၼ်ဝၼ်းႁူဝ်ၶဝ်ႈပႃးၼေႃႈ။ ဢေႃႈ ႁူပ်ႉထူပ်းၺႃး ပဵၼ်ဝၼ်းလီဝၼ်းထုၼ်းၼႃႇ။ ဢေႃႈၶႃႈ ၸူမ်းၶႃႈ။ မႂ်ႇသုင် ယိၼ်းလီၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈၸေးလေး။ ဝႃႈႁိုဝ်လုၵ်ႈ။ ဢၼ်ပေႃးၶႂ်ႈလႆႈလုၵ်ႈၼွင်ႉထႅင်ႈၼႆ ႁပ်ႉဝၼ်းလႂ်လီၶႃႈ ဢမ်ႇႁူႉၶႃႈ။ ၵိူတ်ႇဝၼ်းသင်လႃႇ ပေႃႈလဵင်ႉ။ ဝၼ်းသွၵ်ႉၵျႃႇဢေႃႈ။ လုၵ်ႈၵိူတ်ႇဝၼ်းသွၵ်ႉၵျႃႇၼႆၼေႃႈ။ ဢေႃႈ။ ႁဵတ်းၵၢၼ်သင်လႃႇၼႆႉ ပေႃႈလဵင်ႉႁဝ်း ႁပ်ႉမဝ်သင်။ ၶၢႆၶွင်ဢေႃႈ။ ဢူဝ်ႈ ယူႇတၢင်းလႂ်လႃႇ မိူဝ်ႈလဵဝ်ၼႆႉ။ ယူႇၵုင်းထဵပ်ႈၶႃႈ။ ၶႅမ်ႉၼႃႇလုၵ်ႈၼႃႇ ၵုင်းထဵပ်ႈ ပူႇၸေႃႇတဵၼ်းတီႈလႂ်ၼႆႉ။ တီႈၸၢႆးဢူဝ်ႈၶႃႈ။ တီႈၸၢႆးဢူဝ်ႈၼေႃႈ။ မၼ်း ဢေႃႈ ဢၼ်ၼႆႉမီးဝၼ်းထီႉ 28 လိူၼ်မူၼ်းၼႆႉၵေႃႈ ၶႅမ်ႉၼႃႇလုၵ်ႈ မိူဝ်ႈၽုၵ်ႈၼႃႇ။ ဢေႃႈ ဢေႃႈၶႃႈ။ မိူဝ်ႈၽုၵ်ႈၼႆႉ ယဝ်ႉလၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႇလုၵ်ႈၼႃႇ။ ဢေႃႈၶႃႈ။ လႆႈလီ ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ၼႃႇလုၵ်ႈ။ ဢေႃႈၶႃႈ ၸူမ်းၶႃႈ မႂ်ႇသုင်ၶႃႈ။ ဆုံစည်းဖို့ဆိုတာ ဒီအချိန် မမြင်ဘူးကွယ်။ လှည့်စားတတ်တဲ့ ကျမရဲ့ သားကောင်းဟာ ယုံစားခဲ့ရရင် ဒါမျိုး မဖြစ်သင့်ပါ။ ရင်နှင့်ပွဲ ဝေးခဲ့ရပြီကွာ။ ဟိုတုန်းက အကြောင်းကြောင့် မြင်ယောင်ကာ နေသေးတယ်။ တူတွဲခဲ့လို့ ပျော်မြူးကြပုံရဲ့။ ကိုယ်တို့ထဲကတော့ သူချစ်များတယ်။ ဒီစကားသံ မင်းမှတ်မိနဲ့ကွယ်။ ဝင်လူဆယ်နှစ် အတူပါသွားလေပြီ။ ဒါကို ချီးမြှင့်ပေးပါ။ မီးယဝ်ႉ တႃႇတေႁၼ်ၵၼ်ထႅင်ႈယၢမ်းလဵဝ် ၵွပ်ႈၼၢင်းမီးၸူႉႁၵ်ႉပႅင်းၵေႃႈ မႂ်းယဝ်ႉ။ မိူဝ်ႈဝၼ်းႁဝ်းႁႃလႆႈၸုင် ယိပ်းမိုဝ်းၸွမ်းၵၼ် ႁၼ်ၼႂ်းတႃ ၸၢႆးမႂ်းလိုမ်းယၢပ်ႇယဝ်ႉ။ ဢမ်ႇငိၼ်းယဝ်ႉ ၵႂၢမ်းဢွၼ်ႇသူမေႃလၢတ်ႈႁၵ်ႉပႅင်းၼၼ်ႉ လွင်ႈတၢင်းႁၵ်ႉႁဝ်းသူၼႆႉၽႂ်ယႂ်ႇၼမ်။ ၶေႃႈၵႂၢမ်းၸိူဝ်းၼႆႉတႄႉ ဢမ်ႇမီးယဝ်ႉၵႃႈၶၼ် ၼွင်ႉယိင်းသၢဝ် ၵူၼ်းလဝ်ႈၸႂ်ဢွၼ်ႇၼမ်။ ပီမႂ်းတွင်း ႁၼ်ႁၼ်တႄႉဢမ်ႇၸိုဝ်ႈ ၵွပ်ႈဝႃႈဢၼ်လႆႈမီးဝႆႉၼႂ်းၸႂ် ႁႂ်ႈၼၢင်းၸွမ်းႁူႉၵေႃႈ ဢမ်ႇမီးလွင်ႈဢီႈသင် ဢမ်ႇႁၼ်ယဝ်ႉ တႃႇတေၶိုၼ်းလႆႈႁၵ်ႉၵၼ်။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝႃႉ ၵုမ်ႈၵမ်ၼွမ်းဝႆႈ ၶွပ်ႈၶုၼ်မုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈတေႃႇၵူႈၸဝ်ႈၵူႈပႃးၶႃႈ။ တေႃႇပီႈၼွင်ႉဢမျႃးၸိူဝ်းၸႃႉလႆႈၸႃႇၵႃႉၸႅၵ်ႇမႅင်ႇၽႄႇသျႄႇပၼ် ၼဵၵ်းတိတ်းတၢမ်းလႄႈလႆႈၵူဝ်းၵႂၢႆႇတႆႈတီႈၼၢင်းၽိူၵ်ႇဢၢင်ႇၶဝ် တႆႈပၼ်လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉၶႃႈ။ ၶႅၼ်းတေႃႈၵုသူဝ်ႇဢၵျူဝ်းၼမ်တွၼ်းၽွၼ်းလီမင်ႇၵလႃႇလီမင်ႇၵလႃႇမျၢတ်ႈမျၢတ်ႈထွၵ်ႈမျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ယူႇလီၵိၼ်ဝၢၼ်ၼႃႈၵၢၼ်ၼႃႈႁိူၼ်းၵေႃႈ ႁႂ်ႈၶိုၼ်ႈယႂ်ႇတူဝ်းတွၼ်းၼင်ႇၶေႃႈသူးယွၼ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ မိူၼ်ၼင်ႇပီႈၼွင်ႉၶျႆးပႃႇၵၢၼ်မိူင်းၽၢင် ၼႂ်းၶျႆးပႃႇၵၢၼ် ၼႂ်းမိူင်းၽၢင် မီးႁႄတီႈၶႃႈ တီႈၼၢင်းၽိူၵ်ႇဢၢင်ႇၶဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ ၵႃႇထႃႇတူဝ်တႅမ်ႈတႄႉတႄႉ ၵျူဝ်းယုၵ်ႉတူဝ်မုၼ်တႄႉတႄႉၼေႃႈ။ မၢၵ်ႇၼမ်ႉမိူဝ်းထိုင်ယဝ်ႉၶႃႈၼႃႈ ၸိူဝ်းၸႃႉလႆႈမၢႆတွင်းဝႆႉ တီႈၼမ်ႉမေႃႈသၢဝ်းဝႃး တီႈဢၼုသႃႇဝရီႇၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ်ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ တၢင်းမႄႈဢၢႆႈၵေႃႈၵႂႃႇတီႈၼႃႈတပ်ႉသိုၵ်းတေႃႇၶျေႃႇ တီႈသႅင်ႇပီႈၼၢင်းလႃႉပီႈၸၢႆးၶမ်း သႅင်သီၶွင်ၶွင် ယူႇတီႈၼႃႈတပ်ႉၼႆၶႃႈ။ ပီႈၼွင်ႉတၢင်းတႃႈတွၼ်ႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်းႁူၺ်ႈမၢၵ်ႇၽိူင်းၵိဝ်ႇမၢၵ်ႇၽိူင်း ပွၵ်ႉ2/2ၼၼ်ႉၶႃႈ။ ပီႈၼွင်ႉဝၢၼ်ႈမႂ်ႇမွၵ်ႇၸၢမ်တၢမ်မၢၵ်ႇၵႅင်းဢေႃႈ ၵႂႃႇတီႈတၢမ်မၢၵ်ႇၵႅင်းသွႆး5ပွၵ်ႉ5တီႈၶူဝ်းပိုၼ်ႉမိူင်းၶွင်ပီႈၸၢႆးထမ်ႈလူင်ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉမိူင်းပၢဝ်ႉၶႃႈ ပုၵ်ႈၸေႃႇလႆႈတီႈသႅင်ႇၼၢင်းဢႃႇၽႃႇယူႇတီႈတၢင်းသၢမ်ၽႄၽႆးၶဵဝ်ၽႆးလႅင်ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄတီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶၢဝ်ႇငၢဝ်းလီၶႃႈ ပီႈၼွင်ႉႁဝ်းၶႃႈၸိူဝ်းၸႃႉယူႇတၢင်းၼွင်ဢုၵ်ႉၽႅတ်ႈၵႂႃႇၽႅတ်ႈမႃးတၢင်းၼွင်ဢုၵ်ႉတၢင်းဝၢၼ်ႈဢၼုၼူဝ်းထႆးၸိူဝ်းၼႆႉၶႃႈ ပီႈၼွင်ႉတၢင်းဝၢၼ်ႈမိူင်းၼႃႉတၢင်းထမ်ႈမိူင်းၼႃႉပီႈၼွင်ႉတၢင်းၵႄးၼွႆႉပီႈၼွင်ႉဝၢၼ်ႈၼႃးဝၢႆၸိူဝ်းၼႆႉၼေႃႈ မိူဝ်းပုၵ်ႈၸေႃႇတီႈဝၢၼ်ႈဢၼုၼူဝ်းထႆးၶႃႈ ႁိမ်းၼွင်ဢုၵ်ႉၼႃႉ ပီႈၼွင်ႉႁဝ်းၶႃႈၼေႃႈ တီႈဝၢၼ်ႈတီႈႁိူၼ်းတီႈသႅင်ႇတီႈပိူၼ်ႈၶၢႆၶူဝ်းၵုၼ်ႇၶွင်မႄႈဝိလၼ်ၽွၼ်း ပီႈၼွင်ႉၵူၼ်းၶႄႇၶႃႈ လၢတ်ႈၵႂၢမ်းၶႄႇတေႃႇပိူၼ်ႈၵေႃႈလႆႈ ယူႇတီႈၼႃႈတပ်ႉသိုၵ်းဝၢၼ်ႈဢၼုၼူဝ်းထႆး ပေႃးႁဝ်းဝၢႆႇၼႃႈဢွၵ်ႇၵႂႃႇတၢင်းၵိဝ်ႇၽႃဝွၵ်ႈတေယူႇၽၢႆႇၶႂႃမိုဝ်း တီႈၼႃႈၵၢတ်ႇၶိၼ်းၵၢတ်ႇၼတ်းၶွင်ဝၢၼ်ႈဢၼုၼူဝ်းထႆးၼၼ်ႉၶႃႈ ၸိုဝ်ႈမႄႈထဝ်ႈၶႄႇဝိလၼ်ၽွၼ်း ၵႂႃႇပုၵ်ႈၸေႃႇတီႈၼၼ်ႈၶႃႈ တီႈၼၢင်းၽိူၵ်ႇဢၢင်ႇၶဝ်တဵၼ်းႁွမ်ၸဝ်ႈၶုၼ်သိၵျႃးၶွင်သုင်သွင်လၵ်းသွင် သြႃႇသမႃးၶူးဝႃးၸဝ်ႈႁဝ်းၶႃႈ မိူၼ်ၼင်ႇပီႈၼွင်ႉတၢင်းၵႄးၼွႆႉၼေႃႈ မႃးၵၢတ်ႇဢၼုၼူဝ်းထႆးၵၢတ်ႇၼွင်ဢုၵ်ႉၵၼ်ၼႆၵေႃႈမႃးပုၵ်ႈၸေႃႇတီႈၼၼ်ႈလႆႈ ပီႈၼွင်ႉတၢင်းပဵင်းလူင်လၵ်းတႅင်ႇမိူင်းတေႃႉမိူင်းထႃႈပၢင်ၵမ်ႇၵေႃႈမႃးပုၵ်ႈၸေႃႇၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇမိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူးႁၢင်ဝၢၼ်ၵွင်မႆႉႁႆး လင်ၶႃးႁိူၼ်းပိူၼ်ႈသီၸွမ်ၽိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈဢေႃႈ။ မုင်ႈပွၵ်ႉသၼ်ယွမ်သၢမ်ပူးသႅၼ်ႁႆးမႁႃႇထၢတ်ႈၶႃႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူးတီႈႁိူၼ်းမႄႈထဝ်ႈသႅင်ၶႃႈၼႂ်းဝဵင်းဝဵင်းႁႅင်ၶႃႈဢေႃႈ ပုၵ်ႈၸေႃႇတီႈသႅင်ၼွင်ႉၼၢင်းပေႇ သႅင်ဢဵင်ၽိမ်ႇသႅင်ဢေႃးရဝၼ်းၸပ်းၵၼ်တင်းသႅင်ၼမ်ႉမၼ်းပေႃႇတေႃႇထေႃႇသႅင်ၵဝ်ႇၸပ်းၵၼ်တင်းသႅင်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆႈထႆး ပုၵ်ႈၸေႃႇတီႈသႅင်မႂ်ႇႁိူၼ်းမႂ်ႇပိူၼ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈၼၢင်းၽိူၵ်ႇဢၢင်ႇၶဝ်သထေးယူႇႁိူၼ်းၶမ်းမႅတ်ႉတႃႇပႃႇရမီႇမႅတ်ႉတႃႇပႃႇရမီႇသထေးယူႇႁိူၼ်းၶမ်း ၼႂ်းသုၵ်ႉသိုၵ်းပိုၼ်းပိူၼ်ႈႁွင်ႉဝႃႈမၢၵ်ႇၵၢင်ႇမႆႉယိုဝ်းလိၼ်ၶႃႈ။ ၵၢင်ႇၼႆႉပေႃးႁဝ်းဢဝ်ပိုတ်ႉၼူၵ်ႉပိုတ်ႉၼူပိုတ်ႉသတ်းပိုတ်ႉမၢၵ်ႇမႆႉ မၢင်ပွၵ်ႈမၼ်းတိူဝ်ႉမၼ်းၺႃးမၢင်ပွၵ်ႈမၼ်းတိူဝ်ႉၺႃးၵူၺ်းၼႃႇဝႃႈၵၢင်ႇၼႆႉပေႃးႁဝ်းၶႃႈလႆႈပိုတ်ႉၶိုၼ်ႈၼိူဝ်ၵၢင်ႁၢဝ်တၵ်းတေလႆႈၶိတ်းတူၵ်းလူင်းမႃးသႂ်ႇၼိူဝ်ၼႃႈလိၼ်မိူင်းဢမ်ႇတီႈၼိုင်ႈၵေႃႈတီႈၼိုင်ႈၶႃႈ။ မိူၼ်ၼင်ႇႁဝ်းၶႃႈလႆႈပုၵ်ႈၸေႃႇၵႃႇထႃႇတူဝ်တႅမ်ႈတႄႉတႄႉတူဝ်ၵျုၵ်ႉတူဝ်မုၼ်းတႄႉတႄႉလႄႈလႆႈပၢတ်ႈလႆႈၸႂ်ၸႅတ်ႈၸၢင်ႈၽိတ်ႈပၢင်းဢဝ်တၢင်းလႅင်းပၢင်ႇ တီႈႁဝ်းမီးတၢင်းၸေႇတၼႃႇၸိူမ်းၽိူၵ်ႇၸိုၼ်ႈၶၢဝ်သႂ်ၸႂ်ၸႅတ်ႈၸၢင်ႈတၢင်းလႅင်းပၢင်ႇတီႈလႆႈၵူဝ်းၵႆႇတႆႈ ၵဵဝ်ႇၼမ်ႉတွၼ်း ႁဝ်းၶႃႈတၵ်းတေလႆႈ မဵဝ်းၼိုင်ႈၵေႃႈမဵဝ်းၼိုင်ႈ။ ၼၼ်ႉၶႃႈယဝ်ႉ မိူၼ်ၼင်ႇၵၢင်ႈတီႈႁဝ်းပိုတ်ႇတူၵ်းလူင်းသႂ်ႇၼႃႈလိၼ်မိူင်း ၼၼ်ႉၼေႃႈ မၼ်းပဵၼ်ပုၼ်ႈၽွၼ်းလီၶႃႈ။ မၢင်ၵေႃႉလႆႈၸူၵ်ႈလႆႈလၢပ်ႈၶႃႈ၊ မၢင်ၵေႃႉၵေႃႈလႆႈႁူပ်ႉထူပ်းတၢင်းႁၵ်ႉတၢင်းမဵတ်ႉတႃႇဢီးလူၶႃႈ၊ ႁူပ်ႉထူပ်းၸူႉႁၵ်ႉတီႈလီ ၽူဝ်တီႈလီ မေးတီႈလီ ပေႃႈမႄႈတီႈလီ လုၵ်ႈလၢင်းတီႈလီ ၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ ၼၼ်ႉၵွပ်ႈပိူဝ်ႈဝႃႈ ႁဝ်းလႆႈၵျၢမ်းမႃးၶတ်းၸႂ် ၶေႃသူးယွၼ်းၼၼ်ႉ ပဵၼ်တၢင်းတီႈလီတေႃႇတူဝ်ႁဝ်းလႄႈ တႃႇပုၼ်ႈၽွၼ်း ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ၼၼ်ႉၼေႃႈ ၼေႃႈ။ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၶႃႈ။ မီးသၢႆတႃၶီႈလဵၵ်းၼႄႇ ၵႂၢင်ႈယႂ်ႇတၢၼ်ႇလႂ်တူၺ်းဢဝ်ၶႃႈ။ မီးႁႂ်ႈပုၵ်ႈၸေႃႇၵူႈၵၢႆႇတီႈလဵဝ် တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ် ၵွင်မႄႈၸၼ် ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ။ မႃးပုၵ်ႈၸေႃႇတီႈဝၢၼ်ႈလူင် တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈ။ ၵႂႃႇပုၵ်ႈၸေႃႇတီႈဝဵင်းၵဵင်းသႅၼ်ဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးဢေႃႈ။ ၵႂၢင်ႈယႂ်ႇတၢၼ်ႇလိူဝ်သေတႃႉၼႆၵေႃႈ ပုၵ်ႈၸေႃႇၵူႈၵၢႆႇလႆႈတီႈလဵဝ်ၶႃႈ။ တီႈလဵၼ်ႇႁႃႈ ၸၵ်းသၢၼ် တီႈပိူၼ်ႈၶၢႆလူင် ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ။ လဵၼ်ႇႁႃႈ ၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင် ယဵပ်ႉၶူဝ်းလဵင်ၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး မိူဝ်းထိုင်ယဝ်ႉၶႃႈ။ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼေႃႈ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉၶႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ် တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင် ၶူဝ်းၼုင်ႈၶူဝ်းဝႆ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ တေၸႃႇဢႃႇယုင်ႇ ၵုင်ႇမုၼ် ၵႃႇထႃႇပႃႇရမီႇ သြႃႇသမႃး တီႈလႆႈၵျိူဝ်းၸႃး လူင်းဢၢင်းၼႆႉ ဢမ်ႇၸႂ်ႈဝႃႈ တႅမ်ႈလႆႈၵူႈဝၼ်း မိူၼ်ၼင်ႇမိူဝ်ႈၼႆႉ လူင်းဢမ်ႇလႆႈ ပဵၼ်ဝၼ်းပႅတ်ႈ ၵျုၵ်ႉၵေႃႈဢမ်ႇလႆႈ မုၼ်းၵေႃႈဢမ်ႇလႆႈ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် တီႈပိူၼ်ႈလႄႇၵၼ်ၵူႈၵၢႆႇတႆး ၵဵဝ်ႇဢမ်ႇလီ ၵဵဝ်ႇဢၼ်ၵဵဝ်ႇပိူဝ်ႉ ၶေႃႉဢၼ်ၶေႃႉပိူဝ်ႉၼႆႉ ၸိူဝ်းၼႆႉ ပိူၼ်ႈလႄႇၵၼ်ၵူႈၵၢႆႇတႆးၼႃႇ။ ၸႃႇတႃႇႁဝ်းဢမ်ႇလီ ၸႃႇတႃႇႁဝ်းဝဝ်း ၸႃႇတႃႇႁဝ်းမွင် တူၵ်းထွင်ယူႇတီႈလႂ် ၵမ်းၵေႃႈလႆႈသုမ်းလိူတ်ႈသုမ်းၼိူဝ်ႉ ၵမ်းၵေႃႈလႆႈသုမ်းငိုၼ်းသုမ်းၶမ်း ၵမ်းၵေႃႈၺႃးပိူၼ်ႈယႃႉတဝ်ႈၵဝ်း တေႃႇၼႃႈႁိူၼ်းတေႃႇၼႃႈၵၢၼ် ၸိူဝ်းၼႆႉ ပိူၼ်ႈၵေႃႈတေလႄႇၵၼ် ပုၵ်ႈၸေႃႇၵူႈၵၢႆႇတႆး သိုပ်ႇၸႃႇတႃႇပၼ်ၵူၼ်း သိုပ်ႇၸႃႇတႃႇပၼ်လုၵ်ႈလၢင်းလုၵ်ႈလၢၼ် သိုပ်ႇၸႃႇတႃႇပၼ်ၼႃႈဝၢၼ်ႈ သိုပ်ႇၸႃႇတႃႇပၼ်ၼႃႈမိူင်း ၸႃႉၸိူဝ်းၼႆႉၶႃႈ။ ပိူၼ်ႈလႄႇၵၼ် ပုၵ်ႈၸေႃႇၵူႈၵၢႆႇတႆး ၼႂ်းဝၼ်းလီဝၼ်းထုၼ်း မိူၼ်ၼင်ႇမိူဝ်ႈၽုၵ်ႈ ဝၼ်းလိူၼ်မူၼ်းၼႆႉ ပိူၼ်ႈၵၢတ်ႇဢမ်ႇၵျႃႉၵၼ်ၶႃႈ။ ပၢႆဢမ်ႇပေႃး ပိူၼ်ႈလႄႇၵၼ် ပုၵ်ႈၸေႃႇၵူႈၵၢႆႇ သူးယွၼ်းၼင်ႇႁိုဝ် ၵၢမ်ႇၸႃႇတႃႇဝႃႇသၼႃႇ တေမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ၵႂႃႇတၢင်းလႂ် ၼင်ႇႁိုဝ်ပိူၼ်ႈတေဢၢပ်ႈပၼ် ၼႃႈၵၢၼ်ၼႃႈႁိူၼ်းၼႃႈ လွင်ႈၵဵဝ်ႇလူၺ်ႈလွင်ႈၼႃႈၵၢၼ် လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ လွင်ႈငိုၼ်းလွင်ႈၶမ်း ၸိူဝ်းၼႆႉ လႆႈမႃးယဝ်ႉၵေႃႈ ဢမ်ႇပၼ်တၢင်းၶီတၢင်းလိူတ်ႈတၢင်းမႆႈတေႃႇႁဝ်း ပိူၼ်ႈလႄႇၵၼ်တႆႈၼႃႇၶႃႈ။ ပၢႆဢမ်ႇပေႃး ၸိူဝ်းၸႃႉပဵၼ်ယေႃးၵႃႇၼႃႇ ၸိူဝ်းၼႆႉၶႃႈ ယူႇတီႈႁိူၼ်း ၶီၶီငဝ်ငဝ် ၵိၼ်ဝၢၼ်ၼွၼ်းလပ်း ၸႂ်ၸပ်းတၢင်းၶီတၢင်းလိူတ်ႈတၢင်းမႆႈ လုၵ်ႈလၢၼ်ဢဝ်ၵႂႃႇႁူင်းယႃသေယုင်ႈ ၵေႃႈဢမ်ႇပဵၼ်သင် ၸႅတ်ႈၸႄးတူၺ်းဢဝ်ဝႃႈ ယႃတီႈလႂ်လီ သြႃႇတီႈလႂ်လီ ၵႂႃႇမႃးသဵင်ႈႁူင်းယႃတီႈလႂ်လီ မႃးတီႈႁိူၼ်းၵေႃႈပဵၼ်ထႅင်ႈ ၸိူဝ်းၼႆႉ မၼ်းပဵၼ်ယေႃးၵႃႇဝူတ်ႈၵၢမ်ႇ ပၢၼ်ဢွၼ် ဝူတ်ႈၵၢမ်ႇလႆႈမိူၵ်ႈလႆႈလိူင်ႇမႃး ၸဵမ်လဵၵ်ႉၸဵမ်လႅင်ၼႆႉ ၸိူဝ်းၼႆႉ ဝူတ်ႈတွပ်ႇဝူတ်ႈတႅၼ်းၶႃႈ။ ၵၢမ်ႇၸႃႉၸိူဝ်းၼႆႉ ႁဝ်းတေလႆႈယွၼ်းတၢင်းမဵတ်ႉတႃႇ တႆႈပႅတ်ႈ မၼ်းတေမဝ်မၢင်လူင်း တေၶျေႃႉယွမ်း တေႁဵတ်းႁႂ်ႈႁဝ်းၺႃးႁူင်းယႃတီႈလီ သြႃႇဝုၼ်ႇတီႈလီ ယႃတီႈလီ ၵမ်းၼၼ်ႉ တၢင်းၶီၵေႃႈတေယၢၼ် တၢင်းၽၢၼ်ၵေႃႈတေၽၢတ်ႇဢလူၼ်ႇၼေႃႈ။ ယဝ်ႉပၢႆဢမ်ႇပေႃး ၸိူဝ်းၸႃႉႁဵတ်းၵၢၼ်ၵႂႃႇတႃႇပႆတၢင်းယူႇၼႆႉ ႁပ်ႉၵိၼ်ၸၢင်ႈႁေႃႈၵႃး ႁဵတ်းၵၢၼ်ယူႇၼိူဝ်ၵၢင်ႁၢဝ်ၼႃႇ ၼင်ႇႁိုဝ်တေယူႇယၢၼ်ၵႆ ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇ ၸိူဝ်းၼႆႉ ပိူၼ်ႈလႄႇၵၼ်တႆႈၼႃႇၶႃႈ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃး ၸိူဝ်းၸႃႉၶီႈယၢၼ်ႈၶီႈၵူဝ်ၼႃႇ ၶႂ်ႈၵိၼ်လိူင်ႇ ၶႂ်ႈၼုင်ႈလိူင်ႇ ၶႂ်ႈၵိၼ်လီၼုင်ႈလီ ၵူၺ်းၼႃႇ ဢမ်ႇၶႂ်ႈႁဵတ်းသင်ႁႂ်ႈမဵဝ်း ၸိူဝ်းၼႆႉ ၸႃႉၸိူဝ်းၼႆႉ ပိူၼ်ႈႁွင်ႉဝႃႈ ၵူၼ်းၶီႈယၢၼ်ႈၶီႈၵူဝ်ၶႃႈ။ ပိူၼ်ႈၵေႃႈတေလႄႇၵၼ် ပုၵ်ႈၸေႃႇၵူႈၵၢႆႇတႆႈ မိူၼ်ၼင်ႇၽူႈဢၼ်ႁူဝ်ထူဝ်းတၢင်းၼႃႈႁိူၼ်းၼႃႈၵၢၼ်ၼႆႉ လူဝ်ႇမီးတၢင်းႁတ်းႁၢၼ်ၶႃႈ။ ပိူၼ်ႈလႄႇၵၼ်တႆႈ ၼႂ်းၽွင်းယၢမ်းလိူၼ်မူၼ်း ႁႂ်ႈထွင်ႇပိူင်းပၼ်မၢၵ်ႇႁူဝ်ၸႂ် တၢင်းပိင်ႇၺႃႇ တၢင်းၶုၵ်းၶူၼ်ႉ ဝူၼ်ႉလႆႈၼႂ်းတၢင်းတီႈလီ ဝူၼ်ႉလႆႈႁဵတ်းလႆႈယဝ်ႉ ၼင်ႇႁိုဝ်တေပႃးဢဝ် တိုတ်ႉဢဝ်ၸၼ်ဢဝ် လွင်ႈၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်း ပိူၼ်ႈၵေႃႈတေႁဵတ်းမႃးႁႃလႆႈ ၵၢမ်ႇၸႃႇတႃႇဝႃႇသၼႃႇ တေလႆႈၸႂ်ႉၸၢမ်ႁပ်ႉသၢမ်ႁပ်ႉၶမ် ငိုၼ်းၶမ်းတီႈမၼ်းၼမ်လိူင်ႇၵႂႃႇၼႃႈ။ ၸိူဝ်းၸႃႉမီးလွင်ႈၶႄႉလွင်ႈၶဵင်ႇ ၵူႈသမ်ႇၵူႈလွင်ႈ ပိူၼ်ႈၵေႃႈလႄႇၵၼ်တႆႈၼႃႈ။ ၸိူဝ်းၸႃႉလႆႈတေႃႉငိုၼ်းၶမ်း ၶဝ်ႈႁိူၼ်းၶဝ်ႈယေး ၽူဝ်မေး လႆႈသိုဝ်ႉတီႈလိၼ် တီႈႁိူၼ်းတီႈယေး လႆႈသိုဝ်ႉလူတ်ႉလႃႉၵႃးၶီႇ သိုဝ်ႉသႅင်သိုဝ်ႉၶမ်း ပိူၼ်ႈၵေႃႈလႄႇၵၼ်တႆႈ ၼႂ်းဝၼ်းထုၼ်း တီႈႁဝ်းလႆႈတေႃႉၶဝ်ႈႁိူၼ်းၶဝ်ႈယေးၸိူဝ်းၼႆႉ။ မၢင်ၵေႃႉၵေႃႈ ႁၢင်ႈလီထူၼ်ႈ ၵူၺ်းၼႃႇ ဢမ်ႇမီးၽႂ်ၶႂ်ႈယၵ်ႉတူၺ်းၸိူဝ်းၼႆႉ ပိူၼ်ႈၵေႃႈတေလႄႇၵၼ်တႆႈၼႃႇ။ ၼင်ႇႁိုဝ် တၢင်းမႁႃႇမႅတ်ႉတႃႇယႂ်ႇလူင်ၼႆႉ ၵႂႃႇတၢင်းလႂ်ပႆတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း မိူၼ်ၼင်ႇႁဝ်းမီးဢၢႆႁွမ်ဢၢႆႁိုၼ်းယူႇၼႂ်းၵၢမ်ႇၸတႃႇႁဝ်းတႃႇသေႇ ၽႂ်ၵေႃႈၶႂ်ႈယၵ်ႉတူၺ်းၸိူဝ်းၼႆႉၶႃႈ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးၸိူဝ်ႉၸႃႉ ပေႃႈလဵင်ႉမႄႈလဵင်ႉ ပိူၼ်ႈလႄႇၵၼ်တႆႈ ဢူဝ်ႈ ႁဝ်းမၢၵ်ႈမီးယဝ်ႉၼေႃႈ လီပဵၼ်ၵတ်းယဵၼ်တူဝ်တွၼ်းယဝ်ႉၼေႃႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း ၽူဝ်လႆႈယူႇလူၺ်ႈမေး မေးလႆႈယူႇလူၺ်ႈၽူဝ် တၢင်းလီၵူဝ် ၽေးၶဵၼ်ဢၼ်ႇတရႄႇ တေဢမ်ႇလႆႈမႃးၸမ်ၼႃႈႁိူၼ်းတႃယေး ဢုၵ်ႉၸႃႇပိၵ်ႉၸေးႁဝ်း တေဢမ်ႇလႆႈမီးၽႂ်မႃးယႃႉမႃးတဝ်ႈၵဝ်း မႃးႁုပ်ႈသိမ်းဢဝ်ၶိုၼ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးလႆႈၸႂ်ႉၸမ်ႁပ်ႉၶၢမ်ႇ ၸူဝ်ႈၵႂႃႇယၢဝ်းၶၢဝ်းၵေႃႈႁိုင် ပိူၼ်ႈၶိုင်ပွင်တႆႈယူႇတႃႇသေႇ လိူၼ်မူၼ်းလိူၼ်လပ်း ပိူၼ်ႈဢမ်ႇၵၢတ်ႇဢမ်ႇၵျႃႉ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်ပိူၼ်ႈတေလႆႈယူႇလူၺ်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းမူၼ်ႈပျေႃႇ သႃႇယႃႇသိူဝ်းၸႂ်ပိူၼ်ႈၼေႃႈ။ မိူဝ်ႈၽုၵ်ႈၼႆႉ ယႃႇပေလႆႈၵၢတ်ႇၶႃႈ။ မိူၼ်ၼင်ႇပီႈၼွင်ႉမႄႈသူၺ်ႇ လွႆဝႃးဝီး လွႆၸၢင်ႉ ပူႇၸေႃႇတီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်ႇတူၵ်းသႅင်ၼမ်ႉမၼ်း ၽီႇထီႇ ၼိူဝ်ႁူင်းလဵၵ်ႉလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်ႉ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလုၵ်ႈ ၽူင်းမိုဝ်းထိုဝ် ႁိမ်းႁိူၼ်းလူတ်ႉႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ဝဵင်းၵဵင်းမႆႇ တီႈၵျွင်းပူႇၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၶႄႇၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈဢေႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ် ၶိုင်ပွင်ပၼ်ယဝ်ႉၶႃႈဢေႃႈ။ မႂ်ႇသုင်ၶႃႈပေႃႈ။ ဢေႃႈ ဝႃႈႁႂ်ႈလူး။ တဵၼ်းပေႃးတႆႈတႅတ်ႈ ဢေႃႈ ၵေႃႉၼိုင်ႈႁေ ႁဝ်းမီးႁဝ်းသွင်သၢမ်ၵေႃႉၼႆႉ ၶိုၼ်းတႆႈဢဝ်ပွင်ၵၼ်လႆႈၶႃႈၼႆႉပေႃႈ။ လႆႈ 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 လႆႈၶႃႈဢေႃႈ။ ပူႇၸေႃႇလႂ်မႃးလႃႇလူး။ ဢေႃႈ ပူႇၸေႃႇတီႈၼူၼ်းထပူရီးၼႆႉဢေႃႈ။ ဢေႃႈ လႆႈ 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 တႆႈပွင်လေႃးၵၼ်လႆႈၼႃႇ။ ဢေႃႈ ဢေႃႈၶႃႈ။ ဢေႃႈၶႃႈ လူး။ ၶႃႈ ၶႂ်ႈယွၼ်းထၢမ် တေႁဵတ်းယွင်ၼမ်ႉဢေႃႈ ပေႃႈၸရေး တၢင်းမိူင်းႁဝ်း မိူဝ်ႈလႂ်ၶႃႈ တေလီ။ တေႁဵတ်းယွင်ၼမ်ႉ ပေႃႈမႄႈႁဝ်း ၸွင်ႇယူႇဢႃႈၼႃႇ။ ယူႇဢေႃႈ မႄႈတိုၵ်ႉယူႇၶႃႈ။ မႄႈၵိူတ်ႇဝၼ်းသင်ၼႃႇ။ ပဵၼ်ၵျႃႇတေးၶႃႈ။ ၵျႃႇတေး ဝၼ်းၽတ်း လိူၼ်မူၼ်းၼႆႉၵေႃႈလႆႈလုၵ်ႈ လိူၼ် 9 မူၼ်းၼႆႉၼႃႇ။ ဢေႃႈ လိူၼ် 9 မူၼ်းၼႆႉလႆႈ ၶႃႈၼေႃႈ။ လိူၼ် 9 မူၼ်းႁႅၵ်ႈဝႆႉၵေႃႈ သိုပ်ႇႁဵတ်းၵႂႃႇ ယဝ်ႉမိူဝ်ႈလႂ် မၼ်းပဵၼ်သင်ၼႃႇ။ ဢေႃႈ ၶႃႈ။ ဢေႃႈၶႃႈလူး။ ၶႃႈ ၶႃႈ။ မႂ်ႇသုင် ၼႆၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈ ပေႃးတီႈပၢၼ်ၵဝ်ႇႁႂ်ႈၼေႃႈ။ ၸႂ်ႈယဝ်ႉၶႃႈ။ ထူဝ်းလုၵ်ႉတၢင်းလႂ်မႃးၶႃႈ။ လုၵ်ႉတၢင်းသၼ်သၢႆးၼႆႉၶႃႈ။ ႁၼ် သၼ်သၢႆး ၵဵင်းမႆႇၼေႃႈ။ ဢေႃႈ ဝႃႈႁိုဝ်လူး။ ၶႂ်ႈၵႂႃႇဢဝ်တဵၼ်းမႃးတႆႈ ႁၼ်တႆးၵေႃႉတႆးသေႇပၼ်ဝိူဝ်းမႃး ႁႂ်ႈၵေႃႈဝႃႈၵႂႃႇ ဢဝ်မႃးတႆႈမၼ်းလီၼႆၶႃႈဝႃႈ။ ဝၼ်းလႄႇ လုၵ်ႈၵိူတ်ႇဝၼ်းသင်လူး။ ၵိူတ်ႇဝၼ်းၽတ်းဢေႃႈ။ ၵျႃႇသပတေး ဝၼ်းၽတ်း ၵႂႃႇပူႇၸေႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တီႈပိူၼ်ႈမီးလေႃႉမႃႉၼၼ်ႉၼႃႇ။ ၵႂႃႇပူႇၸေႃႇ ဢေႃႈ ယဝ်ႉမႃးတႆႈလိူၼ်မူၼ်း ဝၼ်းမိူဝ်ႈၽုၵ်ႈၼႆႉ ယႃႇပေလႆႈၵၢတ်ႇလုၵ်ႈၼႃႇ။ ဢေႃႈၶႃႈ။ မႄႈႁဝ်းလူး ဝၼ်းသင်လႃႇ။ မႄႈဝၼ်းပုတ်ႉ။ ၵၢင်ၶိုၼ်း ၵၢင်ဝၼ်းၼႆႉ ၵၢင်ၶိုၼ်းလူး။ ၵၢင်ဝၼ်းၼႃႇ ၵၢင်ၶိုၼ်း ၵၢင်ၶိုၼ်းၶႃႈဝႃႈ။ ၵၢင်ၶိုၼ်း ပွၵ်ႈတွင်ႁူး ၵၢင်ၶိုၼ်း ပဵၼ်ႁၢင်ႈ တႆႈမိူဝ်ႈၽုၵ်ႈ ယွၼ်းသူးၼႃႇလုၵ်ႈၼႃႇ။ ဢေႃႈၶႃႈ။ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၼေႃႈ။ မၼ်းမီးဝၢၼ်ႈလဵၵ်ႉထီႉ မီးသင်ၶႃႈ ၶႃႈၼၼ်ႉ။ လုၵ်ႈတင်ႈၼႂ်း GPS ၼၼ်ႉၼႃႇ သုၼ်ၶေႃႈမုၼ်းဝဵင်းၵုမ်ၵၢမ် ၶဝ်ႈၵႂႃႇယဝ်ႉ တီႈပိူၼ်ႈမီးလေႃႉမႃႉ တီႈပိူၼ်ႈမီးလေႃႉမႃႉၼၼ်ႉၼႃႇ လႄႈၵေႃႈ လုၵ်ႉတီႈ 5 ႁွင်ႈတီႈ 5 ၼၼ်ႉလူး။ ဢေႃႈ ႁွင်ႈတီႈ 5 ၼေႃႈ။ ႁွင်ႈတီႈ 5 လုၵ်ႉတီႈ 5 ႁွင်ႈတီႈ 5 ၼၼ်ႉၼႃႇ။ ပေႃးၵႂႃႇမႃးၵေႃႈ ထူဝ်းႁႃၼႃႇ။ ဢေႃႈၶႃႈ ဢေႃႈၶႃႈ။ ပေႃးၶႃႈၵႂႃႇႁၼ် လဵဝ်ထူဝ်းႁႃၼေႃႈ။ လႆႈ ၸႂ်တီႈမိူင်းလႂ်လႃႇ လုၵ်ႈၶဝ်ၼႆႉ။ ၵူၼ်းလၢႆးၶႃႈၶႃႈ။ ပီႈၼွင်ႉလၢႆးၶႃႈၼေႃႈ ၶဝ်ႈသၢၼ်ၵႃႈပၢႆႈမႃးမိူင်းထႆးၼေႃႈ။ ဢေႃႈ မႅၼ်ႈယဝ်ႉၶႃႈ။ ယိၼ်းလီလုၵ်ႈ မႂ်ႇသုင်လုၵ်ႈ ၵႂႃႇမႃးထူဝ်းႁႃၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ။ ဝၼ်းတင်းဝၼ်း ယူႇၼင်ႈပႆတၢင်းၵေႃႈႁၼ်မႂ်း၊ ၶိုၼ်းတင်းၶိုၼ်း မိူဝ်ႈၼွၼ်းမိူဝ်ႈလပ်းၵေႃႈႁၼ်မႂ်း။ ၼၢင်းၼၢင်းလဝ်ႈ ၼုမ်ႇၶၢဝ်တူဝ်ငၢမ်း ယွၼ်ႉၸႂ်ၸၢႆး ၸၢႆးႁၵ်ႉမႅၼ်ႈသူယဝ်ႉ။ ပေႃးမိူင်းလႅင်း ၵူမ်ႈပဵၼ်ၸႂ်မဝ်း ၶႂ်ႈႁၼ်မႂ်း တူၺ်းတင်းဝၼ်း ယိင်ႈတူၺ်းယိင်ႈငၢမ်း ႁၢင်ႈလီယဝ်ႉ။ ၼၢင်းလဝ်ႈလဝ်ႈ ၼုမ်ႇၶၢဝ်ၵေႃႈမႃး ၵႂၢင်ႈၸႂ်ၸၢႆး ၸၢႆးႁၵ်ႉမႅၼ်ႈသူယဝ်ႉ။ တူၺ်းငိုၼ်းၼႂ်းထူင် မီးယူႇ 3 ပေႇ ၸၢႆးၶိုၼ်းမဝ်းၸွမ်း လုၵ်ႈသၢဝ်သထေး ၸဵပ်း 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 ၸဵပ်းတီႈၸႂ် ၼွၼ်းၶိုၼ်းၸၢႆးၵေႃႈဢမ်ႇၸၢင်ႈလပ်း မႃးထမ်းမႆႈ သုတ်းၵိၼ်ၽၢႆႇလႅဝ်ၼၼ်ႉၼၵ်းၼႃ မႃးထမ်းမႆႈ ၶႂ်ႈၵပ်းမႃး မႃးထမ်းမႆႈ သုတ်းထၢင်ႇလႅဝ်ႁိူဝ်းမႄႈယွတ်ႈၸၢႆး ထိုင်လိၼ်ၶႂ်ႈၵပ်းမႃး။ မိူဝ်ႈလပ်းၵေႃႈႁၼ်မႂ်း ၼၢင်းၼၢင်းလဝ်ႈ ၼုမ်ႇၶၢဝ်တူဝ်ငၢမ်း ယွၼ်ႉၸႂ်ၸၢႆး ၸၢႆးႁၵ်ႉမႅၼ်ႈသူယဝ်ႉ။ ပေႃးမိူင်းလႅင်း ၵုမ်ႇပဵၼ်ၸႂ်မဝ်း ၶႂ်ႈႁၼ်မႂ်း တူၺ်းတင်းဝၼ်း ယိုၼ်ႈတူၺ်းယိုၼ်ႈငၢမ်းႁၢင်ႈလီယဝ်ႉ။ ၼၢင်းၼၢင်းလဝ်ႈ ၼုမ်ႇၶၢဝ်ၵေႃႈမႃး ၶႂၢင်ႉၸႂ်ၸၢႆး ၸၢႆးႁၵ်ႉမႅၼ်ႈသူယဝ်ႉ။ တူၺ်းငိုၼ်းၼႂ်းထူင် မီးယူႇ 3 ပီ ၸၢႆးၶိုၼ်းမဝ်းၸွမ်း လုၵ်ႈသၢဝ်သထေး ၸဵပ် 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 ၸဵပ်တီႈၸႂ် ၼွၼ်းၶိုၼ်းၸၢႆးၵေႃႈဢမ်ႇၸၢင်ႈလႃႈ။ မႃးထမ်းမႆႈ သူတ်ႇၶဵၼ်ပၢႆႈလႅဝ်းၼၼ်ႉၼၵ်းၼႃ မႃးထမ်းမႆႈ ၶႂ်ႈၵပ်းမႃး မႃးထမ်းမႆႈ သူတ်ႇထၢင်ႇလႅဝ်းႁိူၼ်းမႄႈယွတ်ႈၸၢႆး ထိုင်ယိင်းၶႂ်ႈၵပ်းမႃး။ ငိုၼ်း 3 ပေႇ မဝ်းသၢဝ်သထေးၶႃႈ၊ မီးငိုၼ်း 3 ပေႇ ၶႂ်ႈၶိုၼ်းၶူၺ်သထေး ၵႂၢမ်းၼႆႉ ပုၵ်ႈၼႆႉၶႃႈ ၸၢႆးသၢႆမၢဝ်း။ ၵႂၢမ်းထႆးၵေႃႈမီးၶႃႈ၊ တႄႇငဝ်ႈၵေႃႈပဵၼ်ၵႂၢမ်းၶႄႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃး ၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် မႃးပုၵ်ႈၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွင်ႇဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ဢေႃႈ မႃးပုၵ်ႈၸေႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်းၶဝ် ႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇတီႈဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ တီႈလၢင်းၶိူဝ်းထိုင်ယဝ်ႉၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႇသၵ်း ၸေႈမီး ၸေႈမီးၸုင်ႇ ဢႃႇယုင်ႇ တၢင်းၵိၼ်တၢင်းယမ်ႉၼၼ်ႉၶႃႈ။ တႆးမိူဝ်ႈၽုၵ်ႈၼေႃႈ မိူင်းတႆးလႄႈမိူင်းထႆးၶႃႈ။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်း ထီႉ 28 ၼႂ်းလိူၼ်ႁူၺ်ႇထီႉ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ် 9 မႂ်ႇၶိုၼ်ႈ 15 ၶမ်ႈ လိူၼ် 9 မူၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2122 ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉ ၸိူဝ်ႉၸၢတ်ႈၵိူတ်ႇပီမႃႉ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ။ ပဵၼ်ၸေႇတီႇၵွင်းမူး ၶျဝေႇတႃႇၵွင် ဝဵင်းယၢင်ႇၵုင်ႈ ဝဵင်းတႃႈၵုင်ႈ ပႃးၵၼ်ၵႂႃႇၵုမ်ႈၶွမ်းၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းထုၼ်း ၵူၺ်းၼႃႇဝႃႈ တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတႄႇၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈယူႇတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈၽီပႂ်ႉ ဢမ်ႇလီလဵင်ႉၽီ လဵင်ႉၸဝ်ႈတီႈၶႃႈ။ ၵူၺ်းၼႃႇ တၢင်းသွမ်းတေႃႇ ယႃႇပေလႆႈၵၢတ်ႇလႆႈၵျႃႇ ႁူပ်ႉထူပ်းၺႃးဝၼ်းသိၼ်ဝၼ်းၽြႃး ပၢႆပေႃးပဵၼ်လိူၼ် 9 မူၼ်း တၢင်းသွမ်းတေႃႇၵၼ်ၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ပႆမႃး ၽီၵိၼ်မႃပႃး ဢမ်ႇလီတႄႇၸႃႉသိုဝ်ႉမႃမႃးလဵင်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈလီၼႃႇၶႃႈ။ တၢင်းႁိူင်းပိူင်းသႂ်ၽႃႉ တီႈသႅင်ၶိတ်ႉ တူၵ်းသႂ်ႇၼင်ႇပၢတ်ႇ သီႇသီႇၼႃႈမိူင်း ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၵိၼ်ယႃႉ တဝ်ႈၵဝ်းတေႃႇတၢင်း တႄႇၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႇ 25 ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းပဵၼ်မင်ႇၵလႃႇ တႃႇၶႄႇၶဵင်ႇ တေလႆႈပေႉယၢၼ်သူႇၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႇ 4 ၸိုဝ်ႈဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇ ဢဝ်ၶူဝ်းၵုၼ်ႇတူင်ႉၼိုင်ၶႅမ်ႉၼႃႇၶႃႈ။ ၽုၵ်ႇသွမ်းဢဝ်လုၵ်ႈဢဝ်ႁူၺ်ႇ ၶႅမ်ႉၼႃႇၶႃႈ။ ပဵၼ်ဝၼ်းမႁႃႇသလေႃးၵ လႆႈၸဝ်ႈယွတ်ႈၸွမ်ထီးမႃးၵူဝ်းၵႂၢႆႇထႅင်ႈ တေၸႃႉၼုင်ႈၶူဝ်းလဵင်းမႃး မႃးသိုဝ်ႉၵူၼ်းမႃးႁူဝ်ၵႅပ်ႉတိၼ်လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼိပ်ႉတိၼ်ၼိပ်ႉမိုဝ်းလႆႈလီၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈ ႁူပ်ႉထူပ်းၺႃးသွၵ်ႉၵျႃႇ ဝၼ်းသုၵ်း ထီႉ 28 လိူၼ် 9 မူၼ်း ဢမျၢတ်ႈၼမ်ႉတွၼ်း တေၸွမ်းမႃးပဵၼ်ပၢၵ်ႇတူပ်ႉႁဵင်တူပ်ႉၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃးၵျူဝ်းၸႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ၶႅၼ်းတေႃႈႁႂ်ႈပီႈၼွင်ႉဢမျႃးႁဝ်းၶႃႈၼၼ်ႉ ၸဵပ်းလႆႈႁူပ်ႉထူပ်းထိုင်ၺႃး တၢင်းယူႇလီ တၢင်းမၢၵ်ႈမီး မဝ်ႇၵႃႉတၢင်းၵျူဝ်းၸႃး တႃႇဝုၼ်ႇပုၼ်ႈၽွၼ်း လႆႈၶျႃႉပၵ်းပိူင် လႆႈယိူင်းမၢႆ ၸမ်ၵႆတၢၼ်ႇလႆႈသေတႃႉၼႆၵေႃႈ ၶႅၼ်းတေႃႈလႆႈၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ၸၢမ်ႇႁပ်ႉၶၢမ်ႇဢဝ်ၸူၵ်ႈၵေႃႈယဝ်ႉ ၶၢဝ်းၵေႃႈႁိုင်ထိုင် ပေႃးလႆႈပဵၼ်ၶိင်းသထေးၼၢႆးသထေး ၽူဝ်မေးၵေႃႈ ႁႂ်ႈလႆႈယူႇလူၺ်ႈတေႃႇၸူဝ်ႈတေႃႇပၢၼ် လုၵ်ႈလၢၼ်ပီႈၼွင်ႉတႆး ႁႂ်ႈဝႃႈငၢႆႈထွမ်ႇၵႂၢမ်းလူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်ႉတွၼ်း ၶေႃႈသူးယွၼ်း တီႈဢမ်ႇၽိတ်းပိူင်ႈႁိုင်ၵိုင်ႇမၢႆမီႈဝၢၼ်ႈမိူင်း ႁိုင်ၵိုင်ႇၼႂ်းၶေႃႈပိၺ်ႇၸႃႇသီႇလႁႃႈပႃး ၵျူဝ်းၸႃး ႁဵတ်းမႃးႁႃလႆႈ ဢမ်ႇတူၵ်းတၢင်းၶီတၢင်းလိူတ်ႇတၢင်းမႆႈ ၶႅၼ်းတေႃႈယႃႇပေမီးၽႂ်ၸွမ်းႁူၵ်ႉၸွမ်းၶႆႈ ၸွမ်းႁူၵ်ႉၸွမ်းသိမ်း ဢဝ်ၶိုၼ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ႁႂ်ႈလႆႈၸႂ်ၸၢမ်ႇႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၼင်ႇၶေႃႈသူးယွၼ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉသြႃႇမျွၵ်ႉ။ ထွၵ်ႈ သြႃႇထွၵ်ႈဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။